ၵေႃႉၼိုင်ႈ တႃမွတ်ႇ တိၼ်လီမိုဝ်းလီ၊ တႃသမ်ႉမွတ်ႇ တိၼ်လီမိုဝ်းလီ။ ၵေႃႉၼိုင်ႈ တႃသမ်ႉလႅင်း တိၼ်သမ်ႉပုတ်း မိုဝ်းသမ်ႉၶၢတ်ႇ။ ပိူၼ်ႈၸႂ်ႉၶႃပႂ်ႉႁိူၼ်းဝႃႈ ၶွင်ၶိူဝ်းပႂ်ႉႁိူၼ်းၼႃႇ ၶိူဝ်း ဢၢႆႈၼႆႉၵေႃႈ တႃသမ်ႉမွတ်ႇ တႃသမ်ႉမွတ်ႇ မီးတိၼ်မီးမိုဝ်းၵေႃႈ ဢမ်ႇၸၢင်ႈႁဵတ်းၵၢၼ်သင် ပႂ်ႉႁိူၼ်းၼႃႇ။ ဢၢႆႈၼႆႉၵေႃႈ တႃမိူဝ်ႈလႅင်းယဝ်ႉ မိုဝ်းၵေႃႈမႃးမီး တိၼ်ၵေႃႈမႃးမီး ၶိူဝ်းဢၼ်ပႂ်ႉႁိူၼ်းၼႃႇ ပႂ်ႉႁိူၼ်းယူႇ တင်းဝၼ်းတင်းဝၼ်းၼႃႇ။ ၵမ်းၼႆႉ တွင်ႉမႆႈၶဝ်ႈမႃး ၶဝ်ႈၽၵ်းၼၼ်ႉ ဢၢႆႈတိၼ်ပုတ်းမိုဝ်းၶၢတ်ႇ မုင်ႈႁၼ် ၶဝ်ႈၽၵ်းပၼ်ဝႆႉၼိူဝ်ၶိင်ႇ တီႈၶူင်ႇမေႃႈၶူင်ႇဝၢၼ်ႇၼၼ်ႉ မၼ်းႁၼ်ယူႇ။ ဢၢႆႈဢိူၺ်း ၼႆဢိူၺ်း မီးတိၼ်မီးမိုဝ်းလီ ၶဝ်ႈၵေႃႈႁၢမ်ႈလႆႈၵိၼ်ၼႆၵေႃႈ ၵဝ်ႁၼ်ယူႇမႂ်း ၶဝ်ႈၽၵ်းမီးၵႃႈတီႈပုၼ်ႉ ၼိူဝ်ၶူင်ႇၼၼ်ႉ မႂ်းၵႂႃႇဢဝ်ၶဝ်ႈၽၵ်းၼၼ်ႉမႃးလဵင်ႉ တႃႇမႂ်းဢဝ်မႃးႁႃ ဢဝ်မႃးလဵင်ႉၵဝ် မႃးႁႃလႆႈၵိၼ်ဢေႃႈ။ မီးၵႃႈလႂ်ၵေႃႈ တွမ်ႉႁၼ်ၼႃႇ၊ ၵဝ်မီးတိၼ်မီးမိုဝ်းၸႃႉၵေႃႈ တွမ်ႉႁၼ်ၶွင်ၶဝ်ႈၽၵ်းမီးၵႃႈလႂ်ၵေႃႈ မႂ်းႁၼ်မၼ်းၵႂႃႇဢဝ်လႃႈ ၵေႃႈႁိုဝ်ၵႂႃႇ။ တိၼ်ၵေႃႈတွမ်ႉမီးၼႃႇ မိုဝ်းၵဝ်ၵေႃႈမီး ပုတ်းဢုင်ႇလိူင်ႇဝႆႉ ၵႃႈၸၢၼ်ႇပၵ်းမုၼ်ၼႆႉ ၵဝ်ၼႆႉ တေႁိုဝ်မႃးၵေႃႈ ၵဝ်ႁၼ်ႁူဝ်မီးယူႇၼိူဝ်ၶဵင်ႇၼၼ်ႉၼႆႉ ၶဵင်ႇမီးတၢင်းလႂ်လႃႇ မီးတၢင်းၼၼ်ႉၼႆႉ ၵႂၢင်ႈတႄႉလႄႈႁႃႉၼႆႉ ၼႆႉၵေႃႈ ပေႃးလႆႈၵိၼ်ဢႃႈမႃး ပေႃးၼႆတႄႉ မႂ်းဢဝ်ၵဝ်ၶီႇၶေႃးမႂ်းၵႂႃႇလႄႈ ၵဝ်ၶီႇၶေႃးမႂ်းၵႂႃႇ ပေႃးၼႆ ၵဝ်ၵေႃႈယူႇၼိူဝ်ၶေႃးမႂ်းလၢတ်ႈ မႂ်းယိပ်းၵဝ်ဝႆႉ မီးၵႃႈၼႆႉ ဢဝ်ယိပ်းဢဝ်ၼႆႉလႄႈ ယိပ်းဢဝ်ၼႆႉ ၵဝ်ၵေႃႈလၢတ်ႈမႂ်း မႂ်းၵေႃႈယိပ်းဢဝ်မႃး ၸႂ်ႈမႂ်း တၢင်းၸၢမ်ႇမႂ်းၼႆႉၵေႃႈၸႂ်ႈ မႃးလႄႈ ပေႃးၼႆၼႆႉ ဢၢႆႈတိၼ်လီမိုဝ်းလီတႃမွတ်ႇၼၼ်ႉ ၸင်ႇဢဝ်ဢၢႆႈတိၼ်ပုတ်းမိုဝ်းၶၢတ်ႇမႃးၶီႇၶေႃးမၼ်းၼႃႇ။ ပေႃးၶီႇၶေႃးၼႆ လုၵ်ႉၵႂႃႇၸူးတီႈၸူဝ်ႇလူင် တီႈဢၼ်ဝႆႉၶဝ်ႈဝႆႉၽၵ်းၼၼ်ႉ ၵႂႃႇ ၼႆႉဝႄႈတၢင်းၼႆႉ မီးၶဝ်ႈၸိုဝ်ႈမၼ်း ယႃႇၵႂႃႇၸိုဝ်ႈၼၼ်ႉ မႃးၸိုဝ်ႈၼႆႉ ၵႂႃႇၼႆႉ ၶဝ်ဢဝ်ၵမ်းၼႆႉ ယႃႇယိုၼ်ႈၵႂႃႇပၼ်ၼႃႇမၼ်းၼႆ ၼၼ်ႉ ၼၼ်ႉပဵၼ်မေႃႈၶဝ်ႈဢႃႈ ဢဝ်မႃးမေႃႈၶဝ်ႈၼၼ်ႉ ၸဝ်ႈၺႃး ၼႆႉပဵၼ်ၽၵ်းၼႆႉၼႆႉ ဢၢႆႈတႃမွတ်ႇတိၼ် ဢၢႆႈတႃလႅင်း တိၼ်ပုတ်းမိုဝ်းၶၢတ်ႇၼၼ်ႉ ၶီႇႁူဝ်ၶီႇၶေႃးမၼ်းၼႆႉၼၼ်ႉ မိူၼ်ၼၼ်ယဝ်ႉ။ ၼႆလႄႈ ၸင်ႇလႆႈၶဝ်ႈလႆႈၽၵ်းမၼ်းမႃး။ ပေႃးလႆႈမႃးယဝ်ႉၼႆ ဢၢႆႈတႃမွတ်ႇၼၼ်ႉၵေႃႈ တၢဝ်းၺႃးၶဝ်ႈၺႃးၽၵ်းသေယဝ်ႉ ၸင်ႇဢဝ်မႃးလဵင်ႉဢၢႆႈတႃလႅင်း တိၼ်ပုတ်းမိုဝ်းၶၢတ်ႇၼၼ်ႉ ၼၼ်ႉပဵၼ်ဢုပမႃႇမၼ်းယဝ်ႉ ၼေႃႈ။ ဢုပမေႇယမၼ်းၵေႃႈ ပဵၼ်ၼႆယဝ်ႉ။ ၼၢမ်ႇတြႃးၸႂ်ၼႆႉ မိူၼ်ဢၢႆႈတိၼ်ပုတ်းမိုဝ်းၶၢတ်ႇ ဢၼ်ၶီႇၶေႃး ဢၢႆႈတိၼ်လီမိုဝ်းလီၼၼ်ႉ ဢၢႆႈတႃမွတ်ႇၼၼ်ႉယဝ်ႉ။ မိူၼ်ၸိူင်ႉၼင်ႇၼၼ် ၸင်ႇဝႃႈ ယုၵ်ႉတြႃးၼႆႉလႄႈ မၼ်းမေႃသင် မၼ်းႁူႉသင် မၼ်းႁၼ်သင်၊ ဢၢႆႈၼၢမ်ႇတြႃးၼႆႉလႄႈ မၼ်းႁၼ် ႁၼ်ၼႆႉ သမ်ႉဢမ်ႇမေႃႁဵတ်း ပေႃးမၼ်းပႃးယုၵ်ႉတြႃးၼၼ်ႉ။ ၸင်ႇဢၼ်ဝႃႈမႃးမိူဝ်ႈၵႆႈ ဝိၸ်ႉၸႃႇမၼပိၺ်ႇၺၢပ်ႈ ဢဝိၸ်ႉၸႃႇမၼပိၺ်ႇၺၢပ်ႈ။ ဢၼ်ဝိၸ်ႉၸႃႇမၼပိၺ်ႇၺၢပ်ႈၼႆႉၵေႃႈ ယၢင်ႈယဝ်ႉၼႆ ၸႂ်ႈတႄႉယဝ်ႉ ၸႂ်ႈတႄႉယဝ်ႉ လႆႈဢဝ်ပႃးဢဝ်ၶႃ ၵိုၵ်းၵပ်းၸပ်းၵၼ် ၸိူင်ႉၼင်ႇၼၼ်ၼၼ်ႉယဝ်ႉ။ ၼႆလႄႈ ယုၵ်ႉတြႃး ၼၢမ်ႇတြႃး တူဝ်လႄႈၸႂ် ၸႂ်လႄႈတူဝ်ၼႆႉ ၶႃၵိုၵ်းၵပ်းၸပ်းၵၼ်ၼႆႉ ၵမ်းၼႆႉ ၸင်ႇလႆႈၵိၼ်ၶဝ်ႈၼၼ်ႉယဝ်ႉ။ ဢိမ်ႇတွင်ႉသွင်ၶႃယဝ်ႉ ထုၵ်ႇၼႆလႄႈၵေႃႈ မိူၼ်ၵၼ်ၸိူင်ႉၼၼ်ၼၼ်ႉ ၼင်ႇၵဝ်ႇ တူဝ်လႄႈၸႂ် ၸႂ်လႄႈတူဝ်ၼႆႉ ဢဝ်ၵိုၵ်းၵပ်းၸပ်းၵၼ်သေယဝ်ႉ မႃးႁဵတ်းၵၢၼ်ၵျၢင်ႉၵမ် ဢႃးထုၵ်ႇႁဵတ်းတႃႇၼ ၵမ်သိၼ်သီႇလ ႁဵတ်းဢွၼ်ႇၼႃႇ ၵမ်ႇမထၢၼ်းတြႃးၸိူဝ်းၼႆႉ ၸင်ႇလႆႈသၢင်ႈႁဵတ်းသေလႄႈ ဢၼ်ၶႃလႆႈ ပဵၼ်ဢၵျူဝ်းတၢင်းလီ ၵုသူဝ်ႇၽႄႈပဵင်းဝႃႈၼႆၸိုင် မိူဝ်ႈဝႃႈ ရူႇပသီႇၽုမ်ႇၼၼ်ႉ ဢႃႇၵႃႇသၼိၺ်ႇၸႃႇယတၼ ဝိၺ်ႇၺႃႇၼိၺ်ႇၸႃႇယတၼ ဢၵိၺ်ႇၸိၺ်ႇၺႃႇယတၼ ၼေႇဝသၺ်ႇၺႃႇၼႃႇၸိၺ်ႇၺႃႇယတၼ ၼႂ်းဢရၵ်ႈ မိူင်းသၢင်ဢရူႇပသီႇၽုမ်ႇၼႆႉ ဢႃႉၼႆႉ ဢမ်ႇ ရူႇပၼႆႉ ယုၵ်ႉ ဢမ်ႇမီးယုၵ်ႉၵႂႃႇၼၼ်ႉ တီႈဢၼ်ၼၼ်ႉမီးယုၵ်ႉၼၼ်ႉ မီးၼမ်လၢႆလၢႆၸွႆး ၶႃႈပဵၼ်ၸဝ်ႈ တေၵႂႃႇႁေႃးပၼ်တြႃး ႁင်းၶဝ်ၵေႃႈ ဢမ်ႇၸၢင်ႈ။ ၶဝ်မႃးႁဵတ်းၼင်ႇၶႃႈၼႆႉ ၵႂႃႇႁေႃးၵေႃႈ ၶဝ်မႃးႁူႉ ၼႆႉ ၼင်ႇဝႃႈ ဢၵျူဝ်းဢမ်ႇၽႄႈတိူင်းသင်လႄႈ လုၵ်ႈလၢႆလၢႆၵေႃႈ ဢမ်ႇပဵၼ်ဢၵျူဝ်း၊ ၼၢၼ်းလၢႆလၢႆၵေႃႈ ဢမ်ႇပဵၼ်ဢၵျူဝ်း။ ၶႃမႃးၵိုၵ်းၵပ်းၸပ်းၵၼ်သေယဝ်ႉ ဝႃႈၼႆၸိုင် ဢၼ်ႁဝ်း ပိူင်ၵူၼ်းႁဝ်း တေႃႈလဵဝ်ၼႆႉ ပဵၼ်သဝေႃးၵႃႇလ ဝႃႈၼႆ။ ၼႂ်းၶၼ်ႇထႃႇပႃး ပျေႉၸုင်ႇ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ၼႂ်းၶၼ်ႇထႃႇႁႃႈပႃးၼႆႉ ပူႇႁွမ်းပွၼ်းၵၼ်သေ မႃးႁဵတ်းသၢင်ႈႁၢင်ႈၽွင်ႈၵၢၼ် ဢီႈၵွင်းမုၵ်ႉၵုသူဝ်ႇၼႆႉ ၸင်ႇတေႁၼ်မႃးလႄႈ ဢၼိၵ်ႉၸတြႃး၊ ၸင်ႇတေႁၼ်မႃးလႄႈ တုၵ်ႉၶတြႃး၊ ၸင်ႇတေႁၼ်မႃးလႄႈ ဢၼတ်ႉတတြႃး။ ပေႃးႁၼ်မႃးၸိူင်ႉၼၼ် ၵျၢင်ႉၵႂႃႇ ၵျၢင်ႉၵႂႃႇ ပေႃးၼႆၸိုင် ဢၼ်ဝႃႈ ၼိပ်ႉပၢၼ်ႇၶျၢမ်းၶၼ်ၼၼ်ႉ ၸင်ႇတေၸၢင်ႈလႆႈယဝ်ႉ။ မိူင်းသၢင်ဢရူႇပၼၼ်ႉၵေႃႈ ပေႃးထၼ်ႇမၼ်း ၵုသူဝ်ႇၽႄႈတိူင်းယူႇ ပေႃးၸူးၸႂ်လၢႆလၢႆၵူၺ်း ပေႃးၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ဢရၢပ်ႈပဵတ်ႉၸိပႃး ဢယၢပ်ႈပႅတ်ႈပႅတ်ႈတီႈၼင်ႇၵဝ်ႇယဝ်ႉ။ ၼႂ်းဢယၢပ်ႈပႅတ်ႈပႅတ်ႈတီႈၼႆႉ သူၵႂႃႇႁေႃးႁႃၸိူဝ်းၼႆႉ တေႃႇႁွတ်ႈထႅဝ်ႁိုဝ်ၼႆ ႁွတ်ႈထႅဝ်မႃးၼမ်ၼႃႇယဝ်ႉ။ ဢၼမတၵတၼ်တရႃႇ သိုပ်ႇတၢမ်းလၢမ်းတႅၼ်း ဢမ်ႇပဵၼ်ဝႆႉ ဢမ်ႇႁၼ်ဝႆႉ ဢမ်ႇမီးဝႆႉၼၼ်ႉ ႁွင်ႉပဵၼ်ဢၼမတၵယဝ်ႉ။ ဢမ်ႇပဵၼ်ဝႆႉ ဢမ်ႇႁၼ်ဝႆႉ ဢမ်ႇမီးဝႆႉ ဢမ်ႇႁၼ်ဝႆႉၼၼ်ႉ ဢၼမတၵ ၼႆလႄႈ ပေႃးႁဝ်းၽႅဝ်မႃးၼမ်ၼႃႇယဝ်ႉ ဢယၢတ်ႈတိသိပ်းပႃးၼၼ်ႉ ငရၢႆးသီႇၽုင်ႇၼႆႉ ငရၢႆးသီႇၽုင်ႇ သီႇယဝ်ႉ ႁႃႈ ႁူၼူၵ်ႇတႃငွတ်ႇ ဢႃႉ မႃးၼႂ်းတွင်ႉ ပဵၼ်ႁႃႈတီႈယဝ်ႉ။ ႁူၵ်းတီႈ ပိတ်ႉပဵၼ်တရႄႉ ဢရတႃႇထႃႇၼ တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ ပဵၼ်ဢယၢတ်ႈတိသိပ်းပႃး တီႈၼိုင်ႈယဝ်ႉ။ ၵႃႈၼႆႉၼႆႉ ၽၢၵ်ႇၼႄထႅင်ႈဢိတ်း ထၢင်ႇမီးၼႂ်းထိူၼ်ႇပုၼ်ႉၵူၺ်းၼႆႉ ၼႂ်းၵႄႈၵၢင်မိူင်းၵူၼ်းႁဝ်းၼႆႉ ႁိူၼ်းၵူၼ်းႁဝ်းၼႆႉ တင်းဝၢၼ်ႈတင်းဝဵင်း ၵူႈတီႈၵူႈလႅၼ် ဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ တြႃးၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ မၢၵ်ႇႁူဝ်ၸႂ်မၼ်းၼၼ်ႉ ၼၼ်ႉၶဝ်ႈၼႂ်းဢယၢတ်ႈတိသိပ်းပႃးယဝ်ႉ။ ယွၼ်ႉပိူဝ်ႈၼင်ႇၼၼ် ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢၼ်တၢၼ်ႇလီႁူႉထိုင်လႄႈ ရုပ်ႈတြႃးၼၢမ်ႇတြႃး ဢၵျူဝ်းထိုၵ်ႈတၢၼ်ႇၵႃႈယဝ်ႉ ၶၼ်ၼမ်ၼႃႇ ႁႂ်ႈမၼ်းလႅင်းထွင်ႇ ၼႂ်းႁူဝ်ၸႂ်ႁဝ်း ႁႂ်ႈမၼ်းလႅင်းထွင်ႇမႃး တီႈၼႂ်းႁူဝ်ၸႂ်ႁဝ်းၼၼ်ႉ ၼႆႉၼၼ်ႉယဝ်ႉ။ တႄႇဝႃႈ ၼင်ႇႁိုဝ် ႁႂ်ႈပေႃးသႃႇသၼႃႇၽြႃးၼႆႉ လႅင်းထွင်ႇမႃး တီႈၼႂ်းဢယၢတ်ႈ ၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ တေလႆႈၵျၢင်ႉၵမ်ၵႂႃႇၼႃႇ။ မိူဝ်ႈဢၢၼ်ႇၼႆႉ ဢယၢတ်ႈတိသိပ်းပႃး ၵမ်းလူးၵွၼ်ႇ ႁႂ်ႈယဝ်ႉလူးၵွၼ်ႇ။ ပေႃးၼၼ်ယဝ်ႉ ပေႃးၼႆၸိုင် ပဵၼ်ဝႃႈ ႁူၵ်းတီႈယဝ်ႉၼႃႇၼၼ်ႉ ၸဵတ်းတီႈၼႂ်းမိူင်းၶၢင် မီးယူႇလၢႆလၢႆ၊ ပႅတ်ႇတီႈၼႂ်းမိူင်းၶၢင် ဢၼ်မီးၼမ်လၢႆလၢႆ ပဵၼ်ဢယၢတ်ႈပႅတ်ႇပႅတ်ႇတီႈ ဢၼ်ၼႆႉ ႁဝ်းၽႅဝ်မႃးၼမ်ၼႃႇယဝ်ႉယဝ်ႉ။ ၶိုၼ်းမႃးၽၢၵ်ႇၼႄ တီႈဝႃႈ သႃႇသၼႃႇလႅင်းထွင်ႇထိုင်ၼၼ်ႉယဝ်ႉ။ ႁဝ်းၼႃႇ ၶွင်သႃႇသၼႃႇ ပႃးလႅင်းထွင်ႇထိုင်ၸႂ်ႁဝ်းႁိုဝ် ၵမ်ႈၽွင်ႈၼႆႉ တီႈဢေႇသုတ်းသုတ်းၼႆႉ ၶဝ်လႆႈဢႃးထုၵ်ႇ 9 ဝၼ်းဝႃႈ ဢေႇသုတ်းသုတ်းယဝ်ႉၼႃႇ။ 9 ဝၼ်းၼၼ်ႉ ၼွင်ႉယူႇၼႂ်းၵျွင်းဝႆႉလႄႈ ယူႇ 7 ဝၼ်းဝႆႉၼေႃႈ။ ပေႃးၵျၢင်ႉၵမ်ဝႃႈ ႁဵတ်းၸိူင်ႉၼၼ် ပေႃးၼႆ ပုၵ်ႉၵူဝ်ႇဢၼ်ၶတ်းၸႂ်ၵျူဝ်းၸႃးတႄႉတႄႉ မၼ်းႁၼ်မႃးယုၵ်ႉၼၢမ်ႇတြႃးယဝ်ႉ။ ပေႃးႁၼ်မႃးယုၵ်ႉၼၢမ်ႇတြႃး ၶွင်ဢၼ်ၼႆႉ ထၢင်ႇယၢမ်ႈမႃးၼႆႉ မၼ်းဢမ်ႇယၢမ်ႈ မၼ်းၵႃႈယႂ်ႇၶၼ်ၼမ်ၼႃႇၼႃႇ ၵႃႈယႂ်ႇၶၼ်ၼမ်ၼႃႇၼႃႇ။ ႁၼ်မႃးယုၵ်ႉၼၢမ်ႇတြႃး ၶွင်ဢၼ်ၼႆႉ ပဵၼ်လု ပဵၼ်လုယူႇလီငၢမ်းယဝ်ႉ ပေႃးၼႆ ႁၼ်မႃးဢၵျွင်းဢၵျူဝ်းတြႃး ပစ္စယပရိၵ်ႉၵႁၺၢၼ်ႇ ၼႃႇမင်ႇ ပစ္စတိ ၵႃႇမတႃႇယ ရူႇပင်ႇ ပစ္စတိ ဢၼ်မၼ်းတူင်ႉမၼ်းၼိုင် မၼ်းငႅပ်ႈမၼ်းဝၢႆႇ မၼ်းၵူမ်ႈမၼ်းၵိူင်း တင်းမူတ်းတင်းသဵင်ႈၼႆႉၼႆ ဢၼ်မၼ်းၵျၢင်ႉတွင်းၸွမ်း တွင်းၸွမ်း မၼ်းယၢင်ႈယဝ်ႉၼႆ ဢၵျွင်း ဝႃႈၸႂ်မၼ်းၸႂ်ႉယၢင်ႈၼႆၵေႃႈ ၼႂ်းၺၢၼ်ႇမၼ်းတိုၼ်းႁၼ်ယဝ်ႉ။ ဢၼ်မၼ်းၺၢၼ်ႇမၼ်းႁၼ်ၼၼ်ႉ သႃႇၼႃႇလႅင်းထွင်ႇထိုင်ၼႂ်းမၢၵ်ႇႁူဝ်ၸႂ်ၼၼ်ႉယဝ်ႉ။ ၵျၢင်ႉၵမ်ယူႇ ၽႃႇၶွင်ႉၽႃႇၶႃႇၼၼ်ႉ ရုပ်ႈတြႃးၼၢမ်ႇတြႃး ဢမ်ႇပၼ်ၶႃႈလႆႈ။ ဢၼ်ၼႆႉၼႆႉၵေႃႈ လႅင်းမၢပ်ႇမိူင်း မၢပ်ႇမိူင်းဝႆႉ လုမ်းလုမ်း ၵေႃႉဢၼ်မၢဝ်ႇႁူႉၼၼ်ႉ ၵေႃႉဢၼ်မၢဝ်ႇၵျၢင်ႉၵမ်ၼၼ်ႉ လုမ်းလုမ်းတိုၼ်းဝႃႈ ဢယွင်ႇသႃႇသၼႃႇ တေပႆႇလႅင်းထိုင် ဢယွင်ႇသႃႇသၼႃႇ ၽၢႆႇပတိပတ်ႉၼႆႉ ၽၢႆႇဝိပသ်သၼႃႇၼႆႉ ပႆႇလႅင်းထွင်ႇထိုင်ၼႂ်းမၢၵ်ႇႁူဝ်ၸႂ်မၼ်းလူးၵွၼ်ႇ ဝႃႈၸိူင်ႉၼၼ်ၼႃႇ။ ဢၼ်ၼၼ်ႉ ႁဝ်းဝႃႈ ၶႃႈၼႆႉ ႁဝ်းႁေႃးၼႄ လွင်ႈၽၢႆႇပတိပတ်ႉၼေႃႈ၊ လွင်ႈၽၢႆႇပတိပတ်ႉၼၼ်ႉယဝ်ႉ ပဵၼ်ဢၼ်ၼၼ်ႉၼႆႉ ပႆႇလႅင်းထွင်ႇထိုင်ၼႂ်းမၢၵ်ႇႁူဝ်ၸႂ်မၼ်းလႆႈ။ ၵွပ်ႈၼၼ် ပေႃးလႅင်းထွင်ႇႁၼ်ထိုင်ယဝ်ႉ ဢၵျူဝ်းဢၼိသင်ႇၽမၼ်း တၢၼ်ႇၵႃႈလႆႈႁူႉၸၵ်း ယုမ်ႇယမ်မႃး လီလီငၢမ်းငၢမ်းယဝ်ႉ ပေႃးၼႆ ၽြႃးပဵၼ်ၸဝ်ႈႁေႃး တီႈၼႂ်းဝိသုတ်ႉထိမၵ်ႉၼၼ်ႉဝႃႈ ဢိမိၼႃႇ ပၼၺႃႇၼေၼ သမ္ၼႃႇၵတေႃး ဝိပသၵေႃး၊ ဢိမိၼႃႇ ပၼၺႃႇၼေၼ သမ္ၼႃႇၵတေႃး ဝိပသၵေႃး၊ ပုတ်ႉထသႃႇသၼေ လတ်ႉထၵႃႇတေႃး လတ်ႉထပတိထေႃး ၼိယတၵတိၵေႃး သီလသေႃးတႃႇပၼ်ႇၼေႃး ၼႃႇမႁေႃးတိ။ ၽြႃးပဵၼ်ၸဝ်ႈႁေႃးပၼ်တႃႇၼ ႁေႃးပၼ်တႃႇၼယဝ်ႉ။ ၵႃႈၼႆႉ ဢိမိၼႃႇ ပၼၺႃႇၼေၼ ဢေႇၺႃႇၼပႃႇၼေ သမ္ၼႃႇၵတေႃး ပိသုင်ႇပေႃး ဝိပသၵေႃး ယေႃးၵီႇ ပုၵ်ႉၵေႃးတိ။ ပုတ်ႉထသႃႇသၼေ ငႃႇပယႃႇတႃႇၼႃႇတေႃး ၺႃႇၸိၼႆႉ လတ်ႉထၵႃႇတေႃး ယႃႇတေႃး တေႇတႃႇယႃႇသိရိသိယေႇ လတ်ႉထပတိထေႃး ယႃႇတေႃး ထေႃးတိယႃႇသိရိသိယေႇ ၼိယတၵတိၵေႃး ၺေႇရေႃးၵတိသိရိသိယေႇ သီလသေႃးတႃႇပၼ်ႇၼေႃး ၼႃႇမ သီလသေႃးတႃႇပၼ်ႇၼေတိ ႁေႃးတိ ထိုင် ဝႃႈမႃးၸိူင်ႉၼႆ။ ဢၼၵ်ႉမၼ်ႉမၼ်း ၵႃႈပဵၼ်ၽြႃးပျႃႉသႃႇၶဝ်ၸဝ်ႈတင်းသဵင်ႈၼႆႉ မိူဝ်ႈၼႆႉႁူႉၸၵ်းၵူႈပႃး မိူဝ်ႈၼႆႉလႆႈၵူႈပႃးၵူႈပႃးယဝ်ႉ။ ဢိမိၼႃႇ ပၼၺႃႇၼေၼ ဢေႇၺႃႇၼပႃႇၼေ ၼိၼႆႉတင်းၼႃႇ ၺၢၼ်ႇ တင်းရုပ်ႈတင်းၼၢမ်ႇတင်းသွင်ဢၼ်ၼႆႉ ၺၢၼ်ႇၼပႃႇၼေ တင်းရုပ်ႈတင်းၼၢမ်ႇတြႃးသွင်ဢၼ် ရုပ်ႈတြႃးၼၢမ်ႇတြႃးသွင်ဢၼ်ၼႆႉ သမ္ၼႃႇၵတေႃး ႁူႉႁၼ်တီႈဢိမ်ႇပဵၼ်ထူၼ်ႈ ပဵၼ်ဢိမ်ႇ ဢိမ်ႇပဵၼ် ဢိမ်ႇပဵၼ်ဝႆႉ ၼႂ်းႁူဝ်ၸႂ်ၸဝ်ႈၵဝ်ႇ ပေႃးဢိမ်ႇပဵၼ် ဢေႃႈ ရုပ်ႈတြႃး ၼၢမ်ႇတြႃး လၢႆလၢႆၵေႃႈ ၸႂ်ႈလူး။ ၼင်ႇၼႆ ၵဝ်ၵေႃႈဢမ်ႇမီးယဝ်ႉ မႂ်းၵေႃႈဢမ်ႇမီးယဝ်ႉ ယိင်းၵေႃႈဢမ်ႇမီးယဝ်ႉ ၸၢႆးၵေႃႈဢမ်ႇမီးယဝ်ႉ ပဵၼ်သၽေႃးသွင်ထိုဝ်ဝႆႉလူင်ၼႆ ပဵၼ်သၽေႃးသွင်ထိုဝ်ဝႆႉလူင်ၼႆ ႁဵတ်းလႆႈဝၼ်းဝၼ်းၶိုၼ်းၶိုၼ်းၼႆ ၶၼ်ပေႃးဢမ်ႇႁဵတ်းပေႃး ဢလူဝ်း ၶၼ်မႃးၸိူင်ႉၼၼ် ပေႃးၼႆၸိုင် ဢၼ်ဝႃႈ တိတ်ႉထိ ဝိၸိၵိတ်ႉသႃႇၵေႃႈ မၼ်းၵေႃႈတူၵ်းယဝ်ႉယဝ်ႉ။ မၼ်းၼႆႉ မိူဝ်ႈၸဵပ်းၵႆ ဢတိတ်ႉထိ ၸွၵ်းၽေႃႉၼႆႉၼႃႇ မၼ်းမႃးၵိုတ်းတီႈသင် ၵွႆၼမ်ႉၵွႆၾႆး မူတ်းမူတ်း ၵႃႈတီႈၼၼ်ႈယဝ်ႉယဝ်ႉ။ ဢဝ်ၺၢၼ်ႇတြႃးၼႆႉ ၽုတ်း ၺၢၼ်ႇႁဝ်းႁၼ်ထိုင်မႃးဝႃႈၼႆ ယုမ်ႇယမ်လီၼႃႇယဝ်ႉ။ ဢေႃႈ ဢၵျွင်းဝႃႈ တူဝ်ၶၼ်ႇထႃႇလူင် ဢၼ်တၢၼ်ႇတီႈဝႃႈဢၢႆ တၢၼ်ႇတီႈဝႃႈဢႄၼႆႉ ပေႃးၼႆ သမ်ႉပေႃးတၢၼ်ႇမိူင်းလၵ်ႉလွတ်ႈ ဢၼ်ဝႃႈၼၼ်ႉလူင် တၢၼ်ႇမိူင်းလၵ်ႉလွတ်ႈ တၢၼ်ႇပူၼ်ႉၶဝ်ႈတူဝ်ယဝ်ႉလူင်ၼႆၼႆႉ ႁၼ်မႃးႁင်းမၼ်းၵူၺ်းယဝ်ႉ။ ဢေႃႈ တူဝ်ၼၼ်ႉမေႃၵႃႈၸႃႉႁေ တူဝ်ၼၼ်ႉမေႃၵႃႈၸႃႉႁေၼႆ တူဝ်ၼၼ်ႉလႄႈ ပေႃးၵူၼ်းၶဝ်ႈၼႂ်းမၼ်း ဢဝ်တူဝ်ဝႆႉၼႃႈၸွမ်းမုၼ်ၸဝ်ႈၵေႃႈ ပဵၼ်တူဝ်ယွၵ်းၵေႃႈ ႁင်းမၼ်း တူဝ်ၸိုဝ်ႈၵေႃႈ တူဝ်ၸိုဝ်ႈယဝ်ႉ။ မိူဝ်ႈလႂ်ၵူၼ်းၶဝ်ႈၵေႃႈ တွင်းလႆႈတူင်ႉၼိုင်မႃးယုၵ်းယွၵ်းတူဝ်ၼေႃႈ။ ၼႂ်းၺၢၼ်ႇၼၼ်ႉ မႃးႁၼ်မႃး ဢေႃႈ ၸႂ်ၼၼ်ႉ မိူဝ်ႈၼိုင်ႈ ၵူၼ်းၶဝ်ႈ ၵူၼ်းၵေႃႉဢၼ်ၶဝ်ႈတူဝ်ၼၼ်ႉ လူင်ယုၵ်းတႄႉၼႆႉ မိူၼ်ၸိူင်ႉတူဝ်ယွၵ်းၼၼ်ႉၵေႃႈလူင်။ ဢၸႃႉၼႆႉၵေႃႈ ဢုပမႃႇမၼ်းၼႆႉ ႁၼ်ပႅတ်ႈမႃးၸိူင်ႉၼၼ်ၼၼ်ႉၼႆႉ ႁၼ်မႃးၼႆႉ ဝိၺၢၼ်ႇၼပႃးၼႆႉ တင်းရုပ်ႈတင်းၼၢမ်ႇတြႃးၶွင်ၼႆႉ ႁၼ်ယုမ်ႇယမ်လီလီငၢမ်းငၢမ်းယဝ်ႉ။ ဢၵျွင်းၶႃႈ လူၺ်ႈပွၵ်ႈၼႆႉၵေႃႈ ႁူႉၸၵ်းမႃး သင်ႇၶႃႇရတြႃး ဝႃႈၼၼ်။ ၵႃႇယသင်ႇၶႃႇရဝႃႈ ၼၼ်ႉၵေႃႈႁၼ်မႃး၊ ၸိတ်ႉတသင်ႇၶႃႇရ ၼၼ်ႉၼႆႉၵေႃႈႁၼ်မႃး။ ဢမ်ႇလီဢမ်ႇထဝ်ႈပွၵ်ႈ ဢမ်ႇလီဢမ်ႇထဝ်ႈပွၵ်ႈ လီဝႆႉႁႃႉ ဢမ်ႇလီ ဢမ်ႇၸႂ်ႈပွၵ်ႈ ဢမ်ႇလီဢမ်ႇထဝ်ႈၼၼ်ႉ ပဵၼ်ဢၼိၸ်ႉၸယဝ်ႉ။ ဢၼ်လႂ် ဢမ်ႇလီဢမ်ႇထဝ်ႈပွၵ်ႈၼႆႉ ပဵၼ်တုၵ်ႉၶႁင်းမၼ်းယဝ်ႉ။ ႁၢမ်ႈဢမ်ႇလႆႈ ၶီႈဢမ်ႇလႆႈ ဢမ်ႇပဵၼ်ၼင်ႇၸႂ်ၼၼ်ႉ ဢၼ်ၼၼ်ႉ ဢၼတ်ႉတတြႃး ဢၼ်ၼင်ႇၸႂ် ဢၼ်ဢမ်ႇၼင်ႇၸႂ်ၼၼ်ႉ ပဵၼ်ဢၼတ်ႉတတြႃးယဝ်ႉ။ ပဵၼ်ယူႇလူႉ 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 ႁင်းမၼ်းၼႆႉ ဢုပၢတ်ႈႁဵတ်ႇၼၼ်ႉၵေႃႈ မၼ်းၼင်ႇတၼ်းႁၼ်မႃးၸိူင်ႉၼင်ႇၼၼ်မႃး ယႃႇပဵၼ်ယူႇလူႉယဝ်ႉ ႁၼ်မႃးၸိူင်ႉၼင်ႇၼၼ်။ ပေႃးပဵၼ်ၼၼ်ယဝ်ႉ ဝႃႈၼႆ တုၵ်ႉၶတႃႇတၼေႇၺ ၽယႃးတႃႇၼႃႇ တေႃႇၺႃႇၸိၼႆႉ ၼႂ်းသႃႇသၼႃႇၶဝ်ၽြႃးၼႆႉ ၼႆၵမ်းလဵဝ်ၼေႃႈ။ ၼႂ်းသႃႇသၼႃႇၶဝ်ၽြႃးၼႆႉဝႃႈ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇတွၼ်ႉလႅၼ်ၽႂ်ပေႃး ပေႃးဝႃႈလႅၼ်မၼ်းၼႆ ၸိုင်တေႃႇၸဝ်ႈဢၼ်ဝႃႈ ပုၵ်ႉၵတေႃးၼၼ်ႉၼေႃႈ။ ပုၵ်ႉၵတေႃး ၵွင်းၼေႃးၸၵႃႇဝု သုတေႃႇမုတထတေႃး ဝႃႈ မၢၼ်ႇၼေႃးၸၵႃႇဝု သုတေႃႇမုတထတေႃး ၸဝ်ႈမေႃလၢတ်ႈဢၼ်မၢၼ်ႇၵူၺ်းၵူၺ်းဢႃႈ၊ ၸဝ်ႈမေႃလၢတ်ႈဢၼ်ၸီႉဢၼ်ၸႂ်ႈၵူၺ်းၵူၺ်းယဝ်ႉ ဢၼ်လီၵူၺ်းၵူၺ်းယဝ်ႉ ၽြႃးပဵၼ်ၸဝ်ႈ ၼၼ်ႉၵုင်ႇတေႃႇၸဝ်ႈဢၼ်ၼိုင်ႈ လႆႈႁင်းၽႂ်မၼ်းၼႆႉ ဢိတိပိသေႃးၼေႃႈ တီႈသုၵ်ႉၵတေႃးၼၼ်ႉ။ ၸႂ်ႈယဝ်ႉ ၼႂ်းသႃႇသၼႃႇၶဝ်ၽြႃးၼႆႉဝႃႈ လတ်ႉထတႃႇတေႃး ယႃႇတေႃး တေႇတႃႇယႃႇ သိဝိသိယေႇ ပေႃးႁၼ်မႃး ယုၵ်ႉတြႃးၼၢမ်ႇတြႃး သွင်ဢၼ် ပဵၼ်လုၵ်ႈၽူႈၸွမ်း တီႈသဵင်ႈပရိၵ်ႈၶၺၢၼ်ႇ လီလီငၢမ်းငၢမ်းယဝ်ႉ။ ပေႃးဝႃႈၼႆၸိုင် ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ လႆႈတီႈသၵ်ႉၶႃႇလူမ်ၸႂ်ယဝ်ႉဝႃႈ။ မၼ်းလႆႈတီႈသၵ်ႉၶႃႇလူမ်ၸႂ်ၼႆႉ တီႈၼႆႈ ၽၢႆႇပၼ်ႁႃၼႆႉယဝ်ႉ ၶႅၼ်းၵမ်းသွင်ၵမ်း။ ရတ်ႉထပတိထေႃး ယႃႇတေႃး ထေႃးတိယႃႇ သိဝိသိယေႇ လႆႈတီႈၸဝ်ႈတီႈယၼ် တီႈယိပ်းတီႈပၼ်ယဝ်ႉ။ တီႈၸဝ်ႈၸိူင်ႉႁိုဝ် တီႈယၼ်ၸိူင်ႉႁိုဝ် တီႈယိပ်းၸိူင်ႉႁိုဝ် တီႈပၼ်ၸိူင်ႉႁိုဝ်ၼႆႉ တေလၢတ်ႈဢုပမႃႇၼႆႉ ၵူၼ်းၶဝ်ႈၼႂ်းၼွင်ဢၢင်းလႄး ၼွင်ဢၢင်းလႄး ၶဝ်ပႆၶီႇႁိူဝ်းၵႂႃႇယဝ်ႉ ႁိူဝ်းပႅၵ်ႇၵၢင်ၽွင်းၼၼ်ႉၼႆႉ ပေႃးႁိူဝ်းပႅၵ်ႇလႅဝ်ယဝ်ႉ ၵေႃႈၼႆ လုၺ်းၵႂႃႇၽႂ်မၼ်းၼႃႇ။ ပေႃးလုၺ်းၵႂႃႇၼႆ ၵူၼွၼ်ႇၼႆႉ သွင်ဝႃးပၼ်ႇမူၼ်း ၼႆႉဝႃးပၼ်ႇမူၼ်းႁိုဝ် ၵႂႃႇဝၵ်ႉလႆႈၵူၼွၼ်ႇၼၼ်ႉ ပေႃးၼႆၸိုင် လုၺ်းလုၺ်းၼႆႉ ပေႃးတေတၢႆ ၽူဝ်ပေႃးဢမ်ႇၸပ်းၽူဝ် ၵႂႃႇဝၵ်ႉလႆႈၵူၼွၼ်ႇမႃးၼႆ ၵႂႃႇၼင်ႈၶၼ်ၼိုင်ႈ ၸိၼ်းၸိၼ်းၼႆၼၼ်ႉယဝ်ႉ ၽူႈၸဝ်ႈဝၵ်ႉ ဝၵ်ႉၵႂႃႇပေႃးၼႆ ၶိုၼ်းၵေႃႈၶိုၼ်းၼႆ ဢေႃႈ ၸႂ်ဢမ်ႇၶၢတ်ႇလႆႈယင်းဢႃႈ တႃၵေႃႈ ၸူးမိူင်း ပေႃးမိူင်း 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 ပေႃးမၢၼ်ႈ ၶၼ်ပေႃးလိူင် ပေႃးလင် ၶၼ်ပေႃးလပ်းသိင်ႇ ၽိတ်းၽိတ်းၵၼ် ပေႃးဢမ်ႇႁူႉၽၢႆႇႁူႉလၢႆ ၵူၺ်းၸႂ်ဢမ်ႇၶၢတ်ႇလႆႈယင်း ၵႂႃႇဝၵ်ႉလႆႈၵူၼွၼ်ႇမႃးၼႆ ၼၼ်ႉယဝ်ႉ မၼ်းၵေႃႈ ယိပ်းလႆႈ လႆႈတီႈပိုင်ႈ တီႈဢိင် တီႈပၼ် မၼ်းၵေႃႈ တီႈၼၼ်ႈၼၼ်ႉယဝ်ႉၼေႃႈ။ လတ်ႉထပတိထေႃး ယႃႇတေႃး ထေႃးတိယႃႇ သိဝိသိယေႇ လႆႈတီႈၸဝ်ႈတီႈယၼ် တီႈယိပ်းတီႈပၼ် တီႈပိုင်ႈတီႈဢိင်ၼၼ်ႉယဝ်ႉ။ ပေႃးႁၼ်လုၵ်ႈတြႃးၼၢမ်ႇတြႃး ပဵၼ်လုၵ်ႈၽူႈၸွမ်း သၽေႃးသၽႃႇဝ လၵ်ႉၶၼႃႇမၼ်း လီလီငၢမ်းငၢမ်း ယိၼ်းယိၼ်းလမ်ယမ် လီလီငၢမ်းငၢမ်း တဵၵ်းၵႃႇယတိတ်ႉထိ ဢတ်ႉတတိတ်ႉထိၼႆႉ မၼ်းတူၵ်းၽႄႈၵႂႃႇမိူဝ်ႈလႂ် သင်ႇၶႃႇရ ပေႃးမိူၼ်ၼင်ႇ ၶိုၼ်းၶဝ်ႈတူဝ်ယဝ်ႉ လူင်တူဝ်လႄႈ ၸႂ်ၸႂ်လႄႈ တူဝ်ၼၼ်ႉ မၼ်းၵေႃႈ ယိၼ်းပဵၼ်ၽီၼိူဝ်မၼ်းၼႆႉ ဢိတ်းယဝ်ႉယဝ်ႉ။ ဢေႃႈ ၼင်ႇၼႆလႄႈ ၶဝ် ၸႂ်ၸႂ်ၼေႃႈၼႆႉ တူဝ်ၵေႃႈမီးၼေႃႈ မီးသၽေႃးဢၼ်တၢင်း ၽူႈဢိတ်းဢိတ်းၸိူင်ႉၼႆၵေႃႈ ယင်းၼႆၼႆႉ မိူၼ်ဢၢႆႈတႃလႅင်း ၵိၼ်ၵူတ်ႉမိူဝ်ႈၶၢတ်ႇမိူဝ်ႈၵႆၵေႃႈယဝ်ႉ မိူၼ်ၼၼ်ယဝ်ႉဢႃႈ။ တူဝ်လူင်ဝႆႉ သမ်ႉမိူၼ်ၼင်ႇဢၢႆႈတႃမွတ်ႇ ပဵၼ်လီမီးလီၼၼ်ႉၵေႃႈယဝ်ႉ။ ႁၼ်မႃးၼႂ်းၸႂ်ၼၼ်ႉ တီႈဢုပမႃႇပႅတ်ႈၼၼ်ႉ မိူၼ်ၼၼ်မႃး။ မိူဝ်ႈမၼ်းလႆႈတီႈၸဝ်ႈတီႈယၼ်ယဝ်ႉဢႃႈ ၼိယတႃႇၵတိၵေႃး ၼေႇရေႃးၵတိ သိဝိသိယေႇ ၼႆႉ လႆႈတီႈၸဝ်ႈတီႈယၼ် တီႈယိပ်းတီႈပၼ် တီႈပိုင်ႈတီႈဢိင်ၼၼ်ႉဝႃႈ ၼႆယဝ်ႉ။ ၼေႇရေႃးၵတိ သိဝိသိယေႇ ၵတိဝႃႈၼႆႉ တၢင်းၵႂႃႇၼႆႉ သတ်ႉတဝႃႇ ယူႇတူဝ်ၵူၼ်းၼႆႉၵေႃႈ ၼႆႉ မီးႁႃႈတီႈ မီးႁႃႈတီႈ ပေႃးဢသၢၵ်ႈၼႆႉၶၢတ်ႇ ပေႃးၼႆၸိုင် ဢုပႃႇတႃႇၼံ ၽဝေႃး ၼၼ်ႉ ဝၼ်းမိူဝ်ႈသိုၼ်းၼၼ်ႉ ၼႄၵၼ်တီႈ ဢုပႃႇတၢၼ်ႇၼၼ်ႉၼေႃႈ။ ဢုပႃႇတၢၼ်ႇမၼ်းၼၼ်ႉ ၼႃႇ ဢုပႃႇတၢၼ်ႇၼႆႉ ၼႆဝႃႈ ၸႂ်ၸပ်းၼၼ်ႉ တၼ်ႇႁႃႇဝႃႈ ၸႂ်မၼ်းၼမ်ၼႃႇ ၸႂ်မီး ၸႂ်မၼ်း ၸႂ်ၽႂ် လိူၵ်ႈမၵ်ႉ ႁၵ်ႉၸိူၵ်ႈ ဢလူဝ်ႇ ဢမ်ႇဢိမ်ႇဢမ်ႇပေႃး တၼ်ႇႁႃႇၼၼ်ႉ ၸႂ်မီး ပေႃးၸႂ်မီး မိူၼ်ႁိုဝ် ၸႂ်ၽႂ်ၸႂ်ပၼ်း ၸႂ်မၼ်း ၽူႈယိင်းၸႂ်မီးတီႈ ၽၵ်းၽူႈယိင်းဢွၼ်ႇႁၢင်ႈလီ ပေႃႇလူင်းမႃးဝႃႈၼႆ သပ်းၼႆႉ ဢၼ်မၼ်းၸႂ်မီးယူႇၼၼ်ႉ မၼ်းႁၼ်သပ်းၼႆႉ မၼ်းမၢတ်ႈ မီးမႃးသတိတြႃးတွင်းမၼ်းၼႆႉ ပေႃးမၼ်းတူၺ်းတီႈၸႂ်မီးဢႃႈ ပေႃးၸႂ်မီးဝႃႈၼႆ မၼ်းႁၼ်ပႃးၵူႈတီႈဢႃႈ မၼ်းမုင်ႈၶူဝ်းႁၼ်ထိုင်တၢင်းၼႂ်း တူဝ်ပေႃႈၼၼ်ႉၵေႃႈ မုင်ႈႁၼ်တၢင်းၼႂ်းတူဝ်မႄႈၼၼ်ႉၼႃႇ၊ တူဝ်မႄႈၼၼ်ႉၵေႃႈ ၽူႈယိင်းၼၼ်ႉၵေႃႈ မုင်ႈႁၼ်တၢင်းၼႂ်းတူဝ်ပေႃႈၼၼ်ႉၼႃႇ၊ ၶႂ်ႈမုင်ႈၶူဝ်းလၢႆၸၼ်ႉၼိုင်ႈဝႃႈ ၼႆႉ မၼ်းႁၼ်ထိုင်တၢင်းၼႂ်း သမ်ႉႁၼ်ထိုင်ၵိူဝ်ႈၵူၺ်း။ သင်မၼ်းႁၼ်ထိုင်ၼႃႇ ၸပ်းၼႂ်းပုၼ်ႉ မၼ်းၶႂ်ႈၸပ်းပွတ်း ၸပ်းၸိူဝ်းဝႃႈ ၵူႈဢၼ်တႄႉၼႆႉၵေႃႈ ၸဝ်ႈယင်းၶႅၼ်း ၼေႃႈ ၸဝ်ႈယင်းၶႅၼ်း။ မၼ်းၵေႃႈထိုင်ၵၼ်ၼၼ်ႉၼႃႇ ၵမ်းၼႆႉ ၸႂ်ၽႂ်ၸႂ်မီးၸႂ်မၼ်းၼႆႉ ဢၼ်လဵဝ်ၼႆႉ ပေႃးမၼ်းႁၼ်ထိုင်ၼႆၼၼ်ႉ ဢၼ်မၼ်းႁၼ်ပေႃးထိုင်ၵႂႃႇ ႁၼ်ထိုင်တၢင်းၼွၵ်ႈ ႁၼ်ထိုင်တၢင်းၼႂ်းၼၼ်ႉ ၸႂ်ၸပ်းယဝ်ႉၵၼ်ၼၼ်ႉ ၸႂ်ၸပ်းယဝ်ႉ။ ပေႃးၸႂ်ၸပ်းပေႃးၼႆ ၼႆႉပဵၼ်ဢုပႃႇတၢၼ်ႇယူႇၼၼ်ႉ ဢၼ်ၸႂ်ၸပ်းၼႆႉ ပေႃးၸႂ်ၸပ်းယဝ်ႉ ဝႃႈၼႆဝႃႈ ၼႆႉမၼ်းသဵင်ႈတီႈလႂ် မၼ်းဢမ်ႇၶႂ်ႈဢိုင်ဢၢင်ႈ ဝႃႈၶႂ်ႈၵႂႃႇလၢတ်ႈတူၺ်းဢႃႈ။ ဢၼ်ၼၼ်ႉၼႃႇ ႁၼ်ၶူဝ်းႁၼ်လဵင်း မၼ်းၸႂ်မီး ၸႂ်မၼ်း ၸႂ်ၸပ်း ပေႃးဝႃႈမၼ်းဢမ်ႇၵႂႃႇယိပ်းတူၺ်း ဢၼ်ၼၼ်ႉ ၵႂႃႇႁဵတ်း ၵႂႃႇၶိုင်ပွင်ၼၼ်ႉ ၵႂႃႇယိပ်းၵႂႃႇၸႅမ်ႈ ၵႂႃႇလၢတ်ႈၵႂႃႇၸႃ ၵႂႃႇၶိုင်ပွင်ၼၼ်ႉ ပေႃးၼႆၸိုင် ပေႃးပဵၼ်ၵမ်ႇမၽဝၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈၵမ်ႇမၽဝဢၼ်ၼၼ်ႉလႄႈ ပေႃးမၼ်းတၢႆ ၵမ်ႇမၼၼ်ႉ မီးၵတိၼိမိတ်ႈသမ်ႉပေႃႇမႃး၊ ပေႃႇမႃး သေၼႃႇတၼ်ႇတႃႇ ဢမ်ႇႁဵတ်းလႆႈ၊ ဢေႃးရမ်ႇပၼ်ႇတိ ဢိတ်ႉသေႃးရမ်ႇပၼ်ႇတိ ဢၽိပႃႇရမ်ႇပၼ်ႇတိ ဝႃႈ တေႁၼ်မႃး သေၼႃႇတၼ်ႇတႃႇ ၵမ်းလဵဝ်။ ပေႃးတၢႆ တၢႆၵႂႃႇတီႈၼႂ်းဢၼ် ၵမ်ႇမၼိမိတ်ႈၼၼ်ႉ ၵၢမ်ႇဢၼ်မီးတီႈႁဵတ်း ၵမ်ႇမၼိမိတ်ႈ ဢၼ်မၼ်းႁဵတ်းဝႆႉ လီဢၼ်ၸႃႉၼၼ်ႉ ပဵၼ်ၵၢမ်ႇၼၼ်ႉၼေႃႈ။ ၵမ်ႇမၼိမိတ်ႈ မၼ်းမိူၼ်တေတၢႆ သမ်ႉႁၼ်မႃး ဢၼ်လီဢၼ်ၸႃႉၼၼ်ႉၼႃႇသေ တႃႇဢဝ်ၵူၼ်းတၢႆၼႆႉ မၼ်းလႆႈႁၼ်မႃး မိူၼ်ၵၼ် ၼိၸ်ႉၸင်ႇ ၺၢၼ်ႇသႄႈ ပဵၼ်ၼၼ်ၵၼ်ၼႆ။ ၵတိၼိမိတ်ႈ ဢပျၢတ်ႈၼိုင်ႈ တေပေႃႇမႃး ပဵၼ်ယိပ်းၽွပ်ႇယိပ်းလၢပ်ႇ ယိပ်းၵွင်ႈယိပ်းလႅဝ်းမႃး တေမႃးၵိုတ်းမႃးၽၼ်း ႁၼ်မႃတေမႃးၶူပ်းၶိုၼ်း ဢမ်ႇၼၼ် တေပဵၼ်ပိတ်ႉၸႃႇ ႁၼ်ၶိုၼ်ႈၽႆး တေမႃးႁူမ်ႇတၢင်ႇ လပ်းသိင်ႇလမ်ၽိုတ်ႉၽိုတ်ႉၽိုတ်ႉ ဢၸႃႉမီးၵႂႃႇၸိူဝ်းၼၼ်ႉ လီၵူဝ်လီႁႄ တင်းသဵင်ႈ ပဵၼ်ၵၢၼ် ပဵၼ်ၼိမိတ်ႈ ၵတိၼိမိတ်ႈ တီႈမၼ်းတေၵႂႃႇပဵၼ် ပိတ်ႉၸုပိတ်ႉၸႃႇ ၵႂႃႇတူၵ်းငရၢႆး ႁၼ်ၼမ်ႉလိၵ်ႈၼမ်ႉတွင်း ၽုတ်းမႃး ၶဝ်ႈၶဝ်ႈႁိုဝ် ၸိူဝ်းၼၼ်ႉ ပေႃးၼႆၸိုင် ၵွပ်ႈပိူဝ်ႈ ၵတိၼိမိတ်ႈၼၼ်ႉယဝ်ႉ။ ဝၼ်းၼႆႉ ၵၢၼ်လီၵုသူဝ်ႇၼၼ်ႉ မိူဝ်ႈၵႆႈ သႃႇၼႃႇလႅင်းထွင်ႇၼႃႇဝႃႈၼေႃႈ၊ သႃႇၼႃႇလႅင်းထွင်ႇ တႃႇၼၵေႃႈ သႃႇသၼႃႇယဝ်ႉ၊ သီႇလၵေႃႈ သႃႇသၼႃႇယဝ်ႉ။ ၵမ်းၼႆႉ သမ်ႉႁၼ်မႃး ယတၼႃႇပိၵ်ႉမၢၼ်ႇ ႁၢင်ႈႁေႃ ၸိူဝ်းၽိတ်းသူၼ်ၼၼ်ႉ လီပျေႃႇမူၼ်ႈသူးလူင် ၸိူဝ်းၼၼ်ႉ ပေႃးၼႆၸိုင် ၼၼ်ႉၵေႃႈ ပဵၼ်ၵတိၼိမိတ်ႈမၼ်းၼင်ႇၵဝ်ႇယဝ်ႉ၊ ပဵၼ်ၵတိၼိမိတ်ႈမၼ်းၼင်ႇၵဝ်ႇ။ တွၼ်ႈတၢႆ တေလႆႈၵႂႃႇတီႈလီ ၶျၢမ်းသႃႇယူႇၼၼ်ႉ ၶျၢမ်းသႃႇတႄႉၼႆႉ ဢမ်ႇၶျၢမ်းသႃႇတႄႉ။ တေလႆႈပဵၼ်ၽီပဵၼ်ၵူၼ်း ပေႃးပဵၼ်ၽီပဵၼ်ၵူၼ်း ၽီလီသၢင်လီ ၶဝ်ၸိူဝ်းၼၼ်ႉၼႆၵေႃႈ သမ်ႉၶိုၼ်းလႆႈၶၼ်ႇထႃႇၸိူင်ႉႁဝ်း တေႃႈလဵဝ်ၼႆႉ ၸိူင်ႉၵဝ်ႇ မႃးထူးထၢင်ႇၵႂႃႇၼႆႉ ဢမ်ႇယဝ်ႉတႄႉ ဢမ်ႇယဝ်ႉတႄႉ။ ဢၼ်ဝႃႈမိူဝ်ႈၵႆႈ ၼိယၵတိ ၵႂၢမ်းၼိယတၵတိ ၵႂၢမ်းၼိယၵတိ ဢိတိ ပိတိ ယေႇ။ ၵတိမၼ်းမႄးယဝ်ႉဢႃႈ ပေႃးႁၼ်ရုပ်ႈတြႃး တီႈၼၢမ်ႇတြႃး သွင်ဢၼ်ၼၼ်ႉ ပေႃးၼႆၸိုင် ဢၼ်တေႁၼ်ပဵၼ် တေလႆႈၵႂႃႇပၼ်ပဵၼ် ပိတ်ႉၸုပိတ်ႉၸႃႇ ၵႂႃႇပၼ်တူၵ်းငရၢႆး တရိတ်ႉသၢၼ်ႇ မူမႃဝူဝ်းၵႂၢႆး ၸိူဝ်းၼၼ်ႉ ဢမ်ႇပၼ်ပဵၼ်လႆႈ။ ၸိူဝ်းၼႆႉလႄႈ ဢၵျူဝ်း ဢၼ်ၵျၢင်ႉပတိပတိပတ်ႉ ဢၼ်ၵျၢင်ႉပတိပတ်ႉ ထမ်ႇမႃႇၼုထမ်ႇမပတိပတ်ႉ ဢၼ်ဝႃႈၼၼ်ႉ ဢၼ်ၵျၢင်ႉၵမ်ၼိူဝ်ရုပ်ႈၼၢမ်ႇတြႃး တူဝ်ၸႂ် ဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ မၼ်းႁၼ်မႃးရုပ်ႈၼၢမ်ႇတြႃး တူဝ်ၸႂ် ဢၼ်ၼၼ်ႉယဝ်ႉ ပေႃးၼႆၸိုင် ၼႆႉဝႃႈ ၵတိသိတိသိယေႇၼႆႉ မၼ်းႁိုဝ်ၼႆႉလႃႇၼႆႉ မၼ်းၸႂ်ႈယဝ်ႉဢႃႈ။ မၼ်းၸႂ်ႈၸိူင်ႉႁိုဝ်ၼႆ တေပဵၼ်ၽီ တေပဵၼ်ၵူၼ်းၼႆႉ မၼ်းပဵၼ်လႆႈ ငရၢႆးပဵၼ် တရိတ်ႉသၢၼ်ႇပဵၼ် ပိတ်ႉၸႃႇပဵၼ်လႆႈ ၸင်ႇဝႃႈ လႃႇယႃႇၵတိ တီႈၵႂႃႇမီးႁႃႈတီႈ ၸေႇတၵတိ တရိတ်ႉသၢၼ်ႇၵတိ ဝိရိယၵတိ တေဝၵတိ မၼုသ်သၵတိ တေလႆႈပဵၼ်ၵူၼ်းလီလႄႈ ၽီလီၼၼ်ႉၵူၺ်းဢႃႈ။ ပေႃးပဵၼ်ၼၼ် ပေႃးၼႆၸိုင် ဢၼ်ႁၼ်မႃးရုပ်ႈတြႃး ၼၢမ်ႇတြႃး သွင်ဢၼ်ၼၼ်ႉ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇမႃးဝႆႉလႄႈ ၽြႃးပဵၼ်ၸဝ်ႈႁွင်ႉဝႃႈ ၸူလတေႃးတပၼ်ႇၼေႃး ၼႃႇမ ၸူလတေႃးတပၼ်ႇၼီတိ ႁေႃးတိ ၸိုဝ်ႈဝႃႈ ၵတိၼႆႉ ၼႆႉၵူၺ်းယဝ်ႉ။ ၼႆႉယဝ်ႉ ယိင်းၸၢႆး ၶိင်းၼၢႆး ၵူႈၵေႃႉ ဢၼ်ဢွၼ်ၵၼ်ၵျၢင်ႉၵမ် မႁႃႇသတိပထၢၼ်ႇတြႃးၼႆႉ ရုပ်ႈတြႃး ၼၢမ်ႇတြႃး ယင်းပႆႇႁူႉ ၵျၢင်ႉၵမ်ယူႇ ၵွႆးမွင်းထိုင် 9 ဝၼ်းၼႃႇ ၵမ်ႈၽွင်ႈၼႆႉ ဢၵျၢင်ႉႁဵတ်းတႄႉတႄႉ ဢမ်ႇၸႂ်ႈ ၶႂ်ႈယိူင်ႈၵူၼ်းၸိူဝ်းလႆႈႁဵတ်းၼၼ်ႉၼႆၵေႃႈ မီးၼမ်တႄႉတႄႉ တင်းၼမ်ယဝ်ႉ။ ႁဝ်းၸႃႉၼႆႉ ၵျႃႉပျႃးမႃးၵေႃႈ ဢၢၼ်ႇပၢၵ်ႇဢၢၼ်ႇႁဵင်မၼ်းယဝ်ႉလႄႈ လႆႈႁၼ်မႃးၼႆ ယေႃးၵီႇၵမ်ႈၽွင်ႈၸိုင် တေလႃႈ ၶဝ်ႈတေလႃႈ ၼႂ်းတိုၵ်ႉတႃႇ မိူဝ်ႈဝႃးၶဝ်ဢွၵ်ႇၵႂႃႇ ၵမ်ႈၽွင်ႈဢၼ်ၼႃႇ ၸၢင်ႈလီမၼ်းၼႆႉ ႁဝ်းမုၼ်ၸဝ်ႈလႆႈႁၼ်ၼႆႉ တီႈတိုၵ်ႉတႃႇႁဝ်း လၢင်းၶိုၼ်းၼႆႉ ၵမ်းလဵဝ် ႁဝ်းမုၼ်ၸဝ်ႈဢႃးထုၵ်ႈမႃးၵၼ်ၼၼ်ႉ ၶဝ်ႈၵႂႃႇတူၺ်းၼႂ်းၵျွင်း တၢင်းတၢင်းမီးလႅၼ်ႈၽႆးသိုပ်ႇၵဝ်ႈလႅၼ်ႈၼေႃႈ။ ဢေႃႈ ယေႃးၵီႇၸိူဝ်းၼႆႉ မၼ်းလႆႈဢၢၼ်ႇဝၼ်းၼိုင်ႈဝၼ်းလႅၼ်ႈ လႅၼ်ႈၼႆႉၼႆႉ ၼႆႉၵေႃႈၺႃးတီႈၼိုင်ႈၼႆႉ တီႈတိုၵ်ႉၵႃႈၼႃႈ ထၢင်ႇၼႂ်းမိူင်းၼွင်ၼၼ်ႉ ဢဝ်ထုင်ႁႅင်ႈၼၼ်ႉလႄႈ သိုပ်ႇဝႆႉၵႃႈၽႃၼၼ်ႉ ပဵၼ်ၵဝ်ႈႁွႆးဝႆႉ။ ၼႆႉၵေႃႈ ဢေႃႈ မၼ်းသိုပ်ႇပဵၼ်ဝၼ်းႁွႆးႁွႆးၼႆႉ ဝၼ်းဢွၵ်ႇၵမ်းလဵဝ်သေၵမ်းၼႆႉၼႃႇ။ ၼၼ်ႉမၼ်းၵေႃႈ ၸႂ်ၸပ်းၸႂ်ပဵၼ်ယူႇ သင်ၵူၼ်းႁဵတ်းႁႂ်ႈမၼ်းႁဵတ်း ၵူၼ်းသၢင်ႈႁႂ်ႈမၼ်းသၢင်ႈဝႆႉ ၸိူင်ႉၼၼ်ၼၼ်ႉ ၼႆလႄႈ ၼႆႉၵေႃႈ ဢၼ်ၵူႈၶၢဝ်းၼၼ်ႉၵေႃႈ ယေႃးၵီႇယိင်းၸၢႆး ၶိင်းၼၢႆး ၵူႈၵေႃႉ ပေႃးၵျၢင်ႉၵၼ် ပေႃးၶဝ်ဢႃးထုၵ်ႈတြႃးဝႆႉၼႆၸိုင် ႁႂ်ႈလုမ်းၵႂႃႇသဵင်ႈသဵင်ႈၼႆႉ ၶဝ်ႈလၢႆဝၼ်း ဢွၵ်ႇလၢႆဝၼ်း ယႃႇပေႁူႉ။ ပေႃးဝၼ်းမၼ်းထိုင်မႃး သႃႇတေဢဝ်ဢွၵ်ႇၵွႆး။ ပေႃးမၼ်းယင်းတွင်းယူႇ ဢၼ်ၶိင်ႇမၼ်း ပေႃးၼႆၸိုင် ၺၢၼ်ႇမၼ်းၶိုၼ်ႈ ၺၢၼ်ႇမၼ်းမႃးၶိုၼ်ႈထႅင်ႈ ယဝ်ႉ ပၵ်းၵဝ်ႇတူၼ်ၵဝ်ႇ လိူၼ်ႈသိုပ်ႇ လိူၼ်ႈသိုပ်ႇ လိူၼ်ႈၸိူင်ႉၼၼ်ၼေႃႈ။ ဢၼ်ဝႃႈ ၶဝ်ပေႃးႁူႉႁၼ်မႃး ယုၵ်ႉပျႃးၼမ်ႉပျႃး လီလီငၢမ်းငၢမ်း မၼ်းတေၵႂႃႇႁူႉႁၼ်လႃႈ မၼ်းတေၵႂႃႇၵိုင်ႇထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈလႃႈ။ ၼႆလႄႈ ၼႆလႄႈ ပရိၵ်ႈၶၢတ်ႈပွင်းၸုင်ႇ ဢၽွႆႉပွင်းၸုင်ႇ တင်းသဵင်ႈ ပရိၵ်ႈၶၢတ်ႈၵွၼ်ႇၼၼ်ႉၼႆလႄႈ ၶဝ်မီးလႄႈဝႃႈ မႃးတွပ်ႇပၼ်လွင်ႈၼႆႉၼေႃႈ။ ၶွမ်ႇတွင်းၵႂႃႇၽႂ်မၼ်း ၸိူင်ႉၼၼ်ၼႆႉ ပေႃးၸၢင်ႈၼႆၵေႃႈ ဢႃးထုၵ်ႇႁႂ်ႈမၼ်းၶႅမ်ႉ ၶႅမ်ႉႁႂ်ႈမၼ်းသေႇသေႇၸႃႇၸႃႇၵႂႃႇၼႆ ပေႃးၶၼ် ၵႃႈတီႈယုၵ်ႉပျႃးၼမ်ႉပျႃးသွင်ဢၼ်ၼႆႉ ၸိူဝ်းၸိုင်မၼ်းလႄႈ ၽြႃးလႄႈ ၸိမ်းမွမ်း ယွင်ႈယေႃးထေႃးပၼႃႇဝႆႉ တၢၼ်ႇမွၵ်ႈၵႃႈႁိုဝ်ၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ရႁၢၼ်းယဝ်ႉ ဢၼ်ၼၼ်ႉ ပဵၼ်ရႁၢၼ်းယဝ်ႉဝႃႈ ပေႃးႁူႉၸၵ်းယုၵ်ႉပျႃးၼမ်ႉပျႃး လီလီငၢမ်းငၢမ်း ၵဝ်ၶဝ်ယဝ်ႉၵေႃႈ ဢႃးထုၵ်ႇယဝ်ႉၼႆ ပွၵ်ႈၼႆႉ ၸွမ်းႁူႉ သင်ၵေႃႈဢမ်ႇႁူႉ လႄႈၸင်ႇဝႃႈ ၵဝ်ဢႃးထုၵ်ႇပျႃးၵူၺ်းၼႆၼၼ်ႉ လဵဝ်ထပ်းဢႃးထုၵ်ႇၵၼ်တိၵ်းတိၵ်းၼႆ ႁဝ်းပေႃးႁၼ် ထွမ်ႇၵႂၢမ်းသြႃႇ သင်ႇ သင်ႇထွမ်ႇၵႂၢမ်းသြႃႇ ၵျၢင်ႉၵမ်တႄႉတႄႉဝႃႈဝႃႈ မၼ်းလႆႈလိူဝ်သင်ၼႆလႄႈ တိတ်ႉထေ တိတ်ႉထမတေၼဝႃႇ တုတေ တုတမတေၼဝႃႇ မုတေ မုတမတေၼဝႃႇ ဝိၺႃႇတေ ဝိၺႃႇတမတေၼဝႃႇ ဢေႇတေဝံတေႃး တုၵ်ႉၶတႃႇတိ။ ၼႆႉ ၽြႃးပဵၼ်ၸဝ်ႈႁေႃးပၼ် တႃႇရိသရိယၼေႃႈ။ တိတ်ႉထေ ၼေႇ ၼေႇသိတေႃး တိတ်ႉထမတေၼဝႃႇ မိယုမတၺတႃႇ တသေႇ ပဝိသတိ ဢတေႇၸိၺၢၼ်ႇ တုတေ ၸရိသိတေႃး တုတမတေၼဝႃႇ ၸရိမတၺတႃႇ တသေႇ ပဝိသတိ ဢတေႇၸိၺၢၼ်ႇ မုတေ ၼႃႇၼေႇလတိ ၸိရိသိတေႃး မုတမတေၼဝႃႇ ၼႃႇယုလယု ၸိရိမတၺတႃႇ တသေႇ ပဝိသတိ ဢတေႇၸိၺၢၼ်ႇ ဝိၺႃႇတေ တိရိသိတေႃး ဝိၺႃႇတမတေၼဝႃႇ တိရိမတၺတႃႇ တသေႇ ပဝိသတိ ဢတေႇၸိၺၢၼ်ႇ ဢိတု ဢေႇဝံ မေႇ ပု ၺု ယုင်ႇ ၸ ယုင်ႇ ၼႃႇယုင်ႇ လယုင်ႇ ၽိယုင်ႇ တိယုင်ႇ ၸိယုင်ႇ သိၺုင်ႇ ၸိယုင်ႇ လဵင်ႉ ဢၼ်တေႃး ဢသုင်တေႃႇယဝ်ႉၸွင်ႇ သူတော်ကောင်းတရား ဝိပဿနာ များပေသည် ၼႆႉ ပေႃးႁၼ်ၵေႃႈႁၼ်ယဝ်ႉ သေၵၼ်ၼႆၵွႆး။ ပေႃးမၼ်းပူၼ်ႉသေတိၼ်ဝႃႈ ႁၼ်ယဝ်ႉၼၼ်ႉ တေႁၼ်ပိင်ႇၺႃႇယဝ်ႉ ႁၼ်သင်ႁၼ်ၵူၼ်း ၵႃႈတေလႆႈပိင်ႇၺႃႇၼၼ်ႉယဝ်ႉယဝ်ႉ။ ႁၼ်သင်ႁၼ်ယူႇ ႁၼ်တၢႆ ႁၼ်မၢၵ်ႇႁိၼ်လိၼ်မိူင်း ႁၼ်မႆႉတူၼ်ႈ ႁၼ်တူၼ်ႈမႆႉတူၼ်ႈတွၵ်ႇ ႁၼ်မွၵ်ႇႁၼ်မၢၵ်ႇ ႁၼ်တႃၼမ်ႉ ၸႃႉၵႂႃႇၼၼ်ႉၼႆႉ ပေႃးႁၼ်ဢွၵ်ႇႁၼ်ယဝ်ႉ တူဝ်ၽီၵၼ်ၼၼ်ႉသေ တေၵႂႃႇၼမ်ထႅင်ႈ ၸွင်ႇမၼ်းၼၼ်ႉ လူဝ်ႇသင်လူးၵွၼ်ႇႁိုဝ်ၼၼ်ႉ သမ်ႉတေမေႃသင်လူးၵွၼ်ႇ ပေႃးတေဝႃႈၼၼ်ၵေႃႈ သႃႇၼႆႉ မၼ်းၶႂ်ႈၼဵၵ်းပႅတ်ႈၽၢႆႇပရိယတ်ႉၼႆႉ ၵမ်ႈၽွင်ႈ ဝႃႈၸိူင်ႉၼၼ်ၼႆႉ ဢမ်ႇၸႂ်ႈ၊ ၶႂ်ႈၼဵၵ်းပႅတ်ႈၽၢႆႇပရိယတ်ႉ ဢမ်ႇၸႂ်ႈ။ ယိင်ႈမေႃၼမ်ၵႃႈႁိုဝ်ၶႅၼ်းလီ ၽၢႆႇပရိယတ်ႉ ပိတၵၢတ်ႈသၢမ်ၵွင်ၼၼ်ႉ ပေႃးမေႃၸိူင်ႉၼၼ် ပေႃးၼႆ မိူၼ်ၸိူင်ႉၼင်ႇ ၸဝ်ႈ ၶူးရပၢၼ်ႇၶဝ်ၼၼ်ႉ မေႃတႃႇပိုၼ်ႉၶဝ် ၸဝ်ႈဝႆႉသၢႆငၢမ်ႇ တီႈပွႃးၵႃႈႁိုဝ်ဝႆႉ ၸိူဝ်းၼၼ်ႉၼေႃႈ။ ပေႃးယိၼ်းၼႆၵေႃႈ ယိၼ်းၼႃႇ ယိၼ်းၼႃႇ ပႂ်ႉတွင်းဢႃႈ ၵႃႈတီႈႁူၼ်သဵင်မႃး လေႃႇသႂ်ႇ လေႃႇသႂ်ႇၼၼ်ႉ ပႂ်ႉတွင်းဢၼ်ၼၼ်ႉၼႆၵေႃႈ ယၢမ်ႈၸၢင်ႈမႃးၼမ်ၼႃႇ ပႂ်ႉတင်းသဵင်ႈၼၼ်ႉလႄႈ ဢၼ်ၸဝ်ႈလၢတ်ႈဝႃႈ တၼ်းၼႆႉၵေႃႈ ဝႃႈတီႈၵႂၢင်ႈမၼ်းၼႃႇ ၽၢႆႇဢၽိထမ်ႇမႃႇတြႃးၼႆႉ ပေႃးဝႃႈယုၵ်ႉတြႃး ပေႃးဝႃႈ ဢၼ်ယိၼ်း ၶိုၼ်းယုၵ်ႉၼၼ်ႉၼၼ်ႉ ၼၼ်ႉၼႃႇ ၽၢႆႇဢႃႈ ၵႃႈတီႈၶူႈၼင် ပေႃးမဵၼ်မႃးၵေႃႈမဵၼ်ယဝ်ႉ ပေႃးႁွမ်မႃးၵေႃႈႁွမ်ယဝ်ႉ ၸိူင်ႉၼႆၼႆႉ တွင်းဢႃႈ တီႈၶူႈၼင်ၼၼ်ႉ ပေႃးဝႃႈ ၵူၼ်းၼႆႉမႃးဢဝ် ယုၵ်ႉမႃးယဝ်ႉ ဢႃႈယဝ်ႉ သႂ်ႇယဝ်ႉ ၸိူဝ်းဝႃႈၵေႃႈ ထူမ်ႈယဝ်ႉ ပွၼ်းထူမ်ႈမႃးထူမ်ႈဢႃႈ ပွၼ်းထူမ်ႈမႃးထူမ်ႈ ပွၼ်းၶူမ်မႃးၶူမ်ဢႃႈ မႃးတွင်းဢႃႈ ၸိူဝ်းဝႃႈဢွၼ်ႇယဝ်ႉ ဢိၼ်ယဝ်ႉ တွင်းဢႃႈ တီႈထူပ်း တေႃႇတေႁူႉ တေႃႇတေႁူႉ ယၢင်ႇဝႃႈ ၶဝ်တေႃႇတေႁူႉ တေႃႇတေႁူႉ ဢဝ်ၸိူင်ႉၼၼ်ၼၼ်ႉၵေႃႈ တေၼႆၸိုင် ဢၼ်မၼ်းပဵၼ်ၼႃႇ ၶဝ်မႃးသႂ်ႇတီႈထူပ်း ၶဝ်ၸိူဝ်းယဝ်ႉ ၸိူဝ်းဢၼ်ၸိူဝ်းၼၼ်ႉ ယုၵ်ႉတြႃးယဝ်ႉ ဢၼ်ႁူႉသႂ်ႇ ႁူႉသႂ်ႇၼၼ်ႉ ၼၢၼ်ႇတြႃးယဝ်ႉ ဢိၼ်ယဝ်ႉၼႆႉ ဢိၼ်တူၵ်းၵႂႃႇၼၼ်ႉ ယုၵ်ႉတြႃးယဝ်ႉ ဢၼ်ႁူႉၸွမ်းၼၼ်ႉ ၼၢၼ်ႇတြႃးယဝ်ႉ မၼ်းၵႄႇၼႆႉ ဢၼ်တူင်ႉယုၵ်း ယုၵ်းၼၼ်ႉ မိူၼ်ၸိူင်ႉၼၼ်ၼႆႉ ၶိုၼ်းၽၢႆႇထၢင်ႇၵၼ် မၼ်းၵေႃႈသူမ်ႈယဝ်ႉ ဢၼ်သူမ်ႈၼၼ်ႉၵေႃႈ ယုၵ်ႉတြႃးယဝ်ႉ ဢၼ်ႁူႉၼၼ်ႉၵေႃႈ ပဵၼ်ၼၢၼ်ႇတြႃးယဝ်ႉ ဢၼ်ႁူႉႁူႉၼၼ်ႉ ပဵၼ်ဢၢႆႈ ပဵၼ်ပုတ်း မိုဝ်းၶၢတ်ႇ တီႈလႄႈ ဢၼ်သီႇၶေႃးဢၢႆႈ ပဵၼ်လီမီးလီတႃမွတ်ႇၼၼ်ႉယဝ်ႉ။ ၶႃယူႇၼိူဝ်ၵၼ် ၶႃၵူဝ်ႉၵိူတ်ႇၵိုတ်းၵၼ်ယဝ်ႉ တင်းယုၵ်ႉတင်းၼၢၼ်ႇ တင်းတူဝ်တင်းတႂ်ၼႆႉ ၶႃၵူဝ်ႉၵိူတ်ႇၵိုတ်းၵၼ်ၸိူင်ႉၼၼ်ယဝ်ႉ။ ၵူႈတီႈ ၵူႈတီႈၼႃႇ ယူႇႁူၵ်းပၢၼ်ၼႃႇ တီႈမႃးတီႈတူဝ်ၼႆႉၵေႃႈ ၶူမ်းယဝ်ႉ ၶူမ်းယဝ်ႉ ၶူမ်းယဝ်ႉ။ ဢၼ်ၶူမ်းၼၼ်ႉ ယုၵ်ႉတြႃး ဢၼ်ႁူႉသႂ်ႇ ႁူႉသႂ်ႇၼၼ်ႉ ၼၢၼ်ႇတြႃးယဝ်ႉ ၼၢၼ်ႇတြႃးယဝ်ႉ။ ၵမ်းၼႆႉ ဢၼ်တီႈၸႂ်ၶုၵ်းၸႂ်လႆႈၼၼ်ႉၼႆႉၵေႃႈ ၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈယဝ်ႉ ထိုင်ယဝ်ႉ ထိုင်ယဝ်ႉၼႆႉ တီႈဢႃႇယုင်ႇဢၼ်ၼၼ်ႉၼၼ်ႉ တီႈၸႂ်ၵႂႃႇထိုင်သႂ်ႇၼၼ်ႉ တီႈၸႂ်ထိုင် တီႈၸႂ်ထိုင်ၼၼ်ႉ ပဵၼ်ယုၵ်ႉတြႃးယဝ်ႉ။ ဢၼ်ၵႂႃႇၸႂ်ထိုင်သႂ်ႇ ဢၼ်ႁူႉသႂ်ႇၼၼ်ႉ ပဵၼ်ၼၢၼ်ႇတြႃးယဝ်ႉ။ ၼႆလႄႈ ၼႂ်းၶဝ်ၸိူဝ်းၼႆႉ တင်းမူတ်းတင်းသဵင်ႈၼႃႇ ဢႃႇယုင်ႇႁူၵ်းပႃး ဢၼ်ဝႃႈတၢင်းဢႃႇယုင်ႇၼႆႉၵေႃႈ ၼႂ်းၶဝ်ႁူၵ်းဢၼ်ၼႆႉယဝ်ႉ ဢၼ်ႁူႉၸွမ်းသၽေႃးမၼ်း ဢၼ်ႁူႉၸွမ်းသၽေႃးမၼ်း ပဵၼ်ထမ်ႇမႃႇယုင်ႇလွၼ်ႉလွၼ်ႉ ပေႃးၶႂ်ႈ ႁူႉယဝ်ႉ သၽေႃးပဵၼ်တူဝ် တွင်းပဵၼ်ၸႂ် မေႃဢၼ်ၼႆႉ သၽေႃးဢၼ်လႂ်ၼႆႉ ၵမ်ႈၼမ်တႄႉ ဢဝ်ၵႃႈတီႈ ၼီႇဝရၼတြႃးႁႃႈပႃး ၵႃႈပျႃႇထိ ၵုၵ်ႉသႃႇ ၵႃႇမိသၼ်ႇတၼီႇဝရၼ ပျႃႇပတၼီႇဝရၼ ၸႃႉၶိုၼ်ႈၵႂႃႇၼၼ်ႉၼႆ ဢဝ်ၼၼ်ႉၼႄၵၼ်ၸိူဝ်းၸိူဝ်း မၼ်းမၢၵ်ႇၵႃးမၼ်းၼမ်ၼႃႇ ၵူဝ်ၸီႇၵူဝ်ငႃႉၼေႃႈ ယၢင်ႈယဝ်ႉ ယၢင်ႈယဝ်ႉၼႆလႄႈ သင်ၼႆ ဢၼ်ႁူႉသၽေႃးဢၼ်မၼ်း ဢၼ်ယၢင်ႈၵႂႃႇၼၼ်ႉ ဢၼ်ႁူႉသၽေႃးမၼ်းလီဢမ်ႇလီ ဢၼ်ပဵၼ်ႁူႉသၽေႃးမၼ်းၼၼ်ႉ ပဵၼ်ထမ်ႇမယုင်ႇသၽေႃးတြႃး ၵမ်းလဵဝ် ပေႃးၵၼ်ၼႆ ထွမ်ႇဢေႃႈ သဵင်ၼၼ်ႉ ၼႄႇ သဵင်ၵႃးၼႆႉ ႁူႉသၽေႃး ဢဝ်မၼ်းပဵၼ်ၵႃး ဢၼ်ၼၼ်ႉ ၼၼ်ႉဝႃႈၼၼ်ႉ ႁူႉၼႆႉၼေႃႈ သင်ဝႃႈပၢင်ႇမၼ်းၼႆႉ သဵင်ပွင်ႇမၼ်းၼႆႉ ၼႆႉမေႃတၢင်ႇၵႂႃႇ ဢၼ်ႁူႉသၽေႃးမၼ်းၼၼ်ႉ ယဝ်ႉၵေႃႈၼႆ တၵႃႇၶဝ်တူၺ်းမႃးၼႆႉလူး မၼ်းၸဝ်ႈၼႃႇႁူႁဝ်းၼႆႉ ဢၼ်ၼေႃႈ ဢၼ်ႁူႉသၽေႃးၼၼ်ႉ ၶဝ်ၸဝ်ႈမႃးလုၵ်ႉၽူႈၵူႈတႃတေႃႇႁႂ်ႈၽူႈလႂ် မၼ်းၸဝ်ႈၼႆႉ ၸႂ်လမ်သၼ်ႇႁူႉၼႆႉ ဢၼ်ႁူႉၸွမ်းသၽေႃးၼၼ်ႉ ပဵၼ်ထမ်ႇမယုင်ႇသၽေႃးတြႃးမၼ်း လွၼ်ႉလွၼ်ႉယဝ်ႉၼႆႉ ၶိုၼ်းတီႈႁၼ်တီႈတႃၼႆႉ သမ်ႉၶဝ်ႈပႃးမီးသၽေႃးယူႇၼင်ႇၵဝ်ႇယဝ်ႉ။ တႃဢမ်ႇႁၼ်ထႅဝ် ဢၼ်ပဵၼ်မႃးႁဵၵ်ႈဝႃႈ ၶူမ်ယၢဝ်း ၶူမ်ယၢဝ်းၼၼ်ႉၼႆႉ မၼ်းလီဢမ်ႇလီၼၼ်ႉၼႆႉၵေႃႈ ဢၼ်ႁူႉၸွမ်းသၽေႃးမၼ်းယူႇၼၼ်ႉဢေႃႈ ပဵၼ်ထမ်ႇမယုင်ႇၵႂႃႇသဵင်ႈသဵင်ႈယၢင်ႇၼႆလႄႈ ၸိူဝ်းၼႆႉ ပေႃးႁူႉႁၼ်ထိုင်ၸိူင်ႉၼႆယဝ်ႉ ၵေႃႈၼႆႉ ၽြႃးပဵၼ်ၸဝ်ႈ ဝႆႉတၢၼ်ႇၽူႈၵႃႈႁိုဝ် ဝႆႉတၢၼ်ႇၽူႈၵႃႈႁိုဝ် ပႆႇႁွင်ႉဝႃႈ ပရမတ်ႉထရႁၢၼ်းယဝ်ႉဝႃႈၼႆ ႁွင်ႉဝႃႈ ပရမတ်ႉထရႁၢၼ်းယဝ်ႉ။ ဢၼ်ရႁၢၼ်းၶဝ်ၸဝ်ႈ ပေႃးပဵၼ်ပုၵ်ႉၵူဝ်ႇတေႃႇလႄႈၼႆႉ သမုတ်ႉတိယရႁၢၼ်း ပရမတ်ႉထရႁၢၼ်း ပႆႇၸူးၵွၼ်ႇ။ သမုတ်ႉတိယရႁၢၼ်းၼႆႉ ဢၼႃႇတိၵမတေႇသၼႃႇ ၽြႃးပဵၼ်ၸဝ်ႈ ပၼ်မႃးတင်းၵမ်ႇၽဝႃႇသေ ႁေႃးဝႆႉတင်းၵမ်ႇၽဝႃႇသေ ၸဝ်ႈဢၼ် မႁိၼ်ႇတထေႇ တင်းၼွင်ႉယိင်းသင်ႇၶမိတ်ႉတႃႇလႄႈ လၢၼ်ၸၢႆးဢွၼ်ႇမၼ်းၸဝ်ႈ ၶဝ်ႈပူႇၸႃႇၼႃႇ မိူင်းသီႇႁူဝ်ႇ ၵႂႃႇႁဵတ်းၵမ်ႇၽဝႃႇမႃးၼၼ်ႉၼေႃႈ။ ဢၼ်ၼၼ်ႉၼႆႉ ၵူႈၽႄႈၶယႃႇ တိုၼ်းၼွင်ႉယူႇတေႃႇဝႃႈၼၼ်ႉ ပၢၼ် ၵႃႈတီႈၼႂ်းမိူင်းသီႇႁူဝ်ႇၼၼ်ႉ ဝႃႈၼႆၸိုင် ဢၼ်ၼၼ်ႉ ၵႃႈတီႈၼႂ်းၵမ်ႇၽဝႃႇ ၼႃႇၵေႃႈ ၼႃႇၵင်ႇ ၼႃႇၵတ ၼႃႇၵေႇႁိ ၼႂ်းၵမ်ႇၽဝႃႇၼၼ်ႉ ၵွပ်ႈဝႃႈ ၼၵႃးတွင်းပၢၼ်ႇ ၵႃႈတီႈမိူင်းပၢၼ်ႇတလႆႈပုၵ်ႉၼၼ်ႉလႄႈ လႆႈသႂ်ႇတီႈၼၵႃး ၼၵႃးတွင်းပၢၼ်ႇဝႃႈ ၵေႃႈလႆႈပူၵ်းၶႃႈၵႂၢင်ႈၼႆယဝ်ႉၼႃႇၼေႃႈ မၼ်းပဵၼ်ၼိုင်ႈမၼ်းၼေႃႈ။ ၼၵႃးၼၼ်ႉ လႆႈႁၼ်ပရိသတ်ႈ ၸိူဝ်းၸိူဝ်းၼႃႈၵၢၼ်သႃႇသၼႃႇ ရႁၢၼ်းသင်ႇၶႃႇၸဝ်ႈ ပဵၼ်ပုၵ်ႉဝႆႉၸိူင်ႉၼၼ် ၵႃႈတီႈမိူင်းပၢၼ်ႇတလႆႈပုၵ်ႉၼၼ်ႉလႄႈ ၼၼ်ႉယဝ်ႉ ပေႃးၼႆ ၼၵႃးၼၼ်ႉ မၼ်းၵူႈမဵဝ်းၼႃႇယဝ်ႉ ၼႆ ၽၢၼ်ႇႁဵတ်းၵူၼ်းမႃး မီးၼႂ်းၸႄႈၵၢင်ရႁၢၼ်းၶဝ်ဢႃႈ။ ပေႃးမႃးမီးၼႂ်းၸႄႈၵၢင်ရႁၢၼ်းၶဝ် ပေႃးၼႆၸိုင် ရႁၢၼ်းၶဝ်ၸဝ်ႈၼႆႉၵေႃႈ ၶၼ်ပေႃးဢမ်ႇႁူႉလႆႈၼၼ်ႉ ၼၼ်ႉယဝ်ႉ မိူဝ်ႈယၢမ်းၼင်ႇၼၼ်ၼၼ်ႉ ၵႃလူင်ၼၼ်ႉ မီးလူင်မႃး ပေႃးၵႃလူင်ၼၼ်ႉ မီးလူင်မႃးၼႆ မၼ်းၵူဝ်မႄႈၼၵႃး ၼၵႃးလႄႈၵႃလူင်ၼႆႉ ၶႃႈပဵၼ်ယၢၼ်ႇၸႃႉၵၼ်ၼႃႇၼေႃႈ။ ယၢၼ်ႇၽႅတ်ႈၼႆႉ တၵႃႇၶဝ်ၸင်ႇႁူႉ တၵႃႇၶဝ်ၸဝ်ႈရႁၢၼ်းၼၼ်ႉၶဝ်ၼေႃႈ။ ရႁၢၼ်းၼႆႉ မီးမႃးဝႃႈ ဢၼ်ၵေႃႈယႃႇသၢၵ်ႈရႁၢၼ်းၼႆႉ ဝႃႈၼႆ ၽူႈယိင်းဢႃႈ တႄႉၶႃႈၼႆႉဝႃႈ တင်းၽီလႄႈတင်းမဵဝ်းၼႆႉ ပဵၼ်ယၢၼ်ႇၽႅတ်ႈၵၼ်ယဝ်ႉ။ ၶႃႈၼႆႉၵူဝ်ဝႃႈ ဢဝ်ၵူဝ်ႁဵတ်းႁႂ်ႈတဵၵ်းလႄႈၼႆႉ ႁဵတ်းၵၼ်ၼႆႉ ပဵၼ်လႆႈတၢႆဝႃႈ ပေႃးသႂ်ႇၼမ်ၼႆႉ ပဵၼ်ပဵၼ်ၼမ်ဢႃႈ။ ယႃႇပေႁဵတ်း လႃႈလီႁဵတ်းၼေႃႈ။ ၶႃႈၼႆႉၵူဝ် သီႇၼိုင်ႈပလပႆႇ ပတ်ႉၼႆႉ ပေႃးဢဝ်ၼမ်ႉမၼ်းလီယဝ်ႉ တႅမ်ႈတၢၼ်ႇႁိုဝ်ၵေႃႈ ဢမ်ႇဢွၵ်ႇတူဝ်လိၵ်ႈလႆႈယဝ်ႉ။ ဢမႆႉၼိုင်ႈၸွမ်းပႆလႄႈ ဝၢင်းၸွမ်းၵေႃႈ ပဵၼ်ၼိုင်ႈၸွမ်းၼႃႇ ယႃႇၼႃႇၶဝ်ထၢၵ်ႈ ၼႆႉသိုဝ်ႉထၢၵ်ႈၼမ်ၸႃႉ ၶၼ်ၸွမ်းဝၢင်းၸွမ်းလႆႈထၢၵ်ႈ ၼႃႇ မိူဝ်ႈလႂ်ၵေႃႈ မၼ်းႁူဝ်သိပ်းပွၵ်ႈ ဝၢင်းၸွမ်းၼႆႉ ပတ်ႉဢဝ်ၶိုၼ်းႁူၵ်း ၼေႃႈ။ ဢမႆႉၼိုင်ႈၸွမ်းပႆလႄႈ ၸိူင်ႉၼႆၼႆႉဝႃႈ တင်းမိူင်းသလၢင်း မိူင်းသလၢင်းၼႆႉ မီးတၢၼ်ႇမီး ၵိၼ်ၸွႆႈႁဝ်းၼႆႉ ၸဝ်ႈၵေႃႈ မီးၼၼ်ႉ မႃးတၢၼ်ႇၵိၼ် ၶၢတ်ႇၸေႃႉၶဝ်ႈၼႆႉ မၼ်းၸိူဝ်းမိူင်းသလၢင်းၼၼ်ႉလႆႈ ၶူဝ်းယိင်ႈယွင်ႈဝႃႈ တင်းမႃလႄႈ တင်းပၢင်တၢႆး ပေႃးၶၼ်ၵၼ် လမ်းၵၼ်လႄႈဝႃႈ ယူႇၼႂ်းလမ်းၼၼ်ႉ မၼ်းၸၢင်ႈမိူၼ်ၸိူင်ႉလမ်းတၢင်ႇၼႆႉ ၸၢင်ႈဝၵ်းဝၵ်းဝၵ်းၼႆ ႁွင်ႉၵၼ်လႄႈဝႃႈ မႃၼၼ်ႉၵေႃႈ ၶိုၼ်းၵေႃႈ မၼ်းၵေႃႈႁွင်ႉၵၼ်ၼႃႇ ႁူဝ်ၶၢတ်ႇမိူၼ်ၼိုင်ႈ ၵႃႈၼိုင်ႈၼၼ်ႉၼႃႇၵႃႈဝႃႈ ၵႃႈလူင်ၼႆႉ ၸၢင်ႈၼႃႇၵႃႈ ၼေႃႈ။ ပဵၼ်ဝႃႈ ၶႃႈပဵၼ်ယၢၼ်ႇၸႃႉၵၼ်ၼၼ်ႉ ပဵၼ်ဝႃႈၼိုင်ႈ ၽႂ်လႂ်ပေႃးပႃးၽႃႉၶဝ်ႈၶဵင်ႇ ၽၼ်းမဵဝ်းၵေႃႈ ၽၼ်းမဵဝ်းၼႃႇ တႄႉၵႄႈၼၼ်ႉ တႄႉၵႄႈဝႃႈ ယိၼ်းၶၢဝ်ႇၸူၼ်ၼႆႉ ၸူၼ်တၢင်းၼၼ်ႉ ၸူၼ်တၢင်းၼႆႉ ၸူၼ်ၼႆႉ မၼ်းမီးပဵၼ်ၸင်ႇၸူၼ် ပဵၼ်မီးပဵၼ်ၸူၼ် ဢၢႆႈၵူၼ်းၽၢၼ်ၼွၼ်းၼွၵ်ႈႁူင်း ၶိုၼ်းၵေႃႈမီးၽႃ ၸူၼ်ၵေႃႈၸွမ်းၸူၼ်မၼ်းၼႆႉပွၵ်ႈ ဢၼ်ၵူၼ်းၸူၼ်ၼၼ်ႉၵေႃႈ ပဵၼ်မၼ်းမီးလႄႈ ပဵၼ်ၸင်ႇၸူၼ်မၼ်းယဝ်ႉ ၼၼ်ႉၼေႃႈ။ ၼႂ်းယၢၼ်ႇၽၢၵ်ႈၼႆႉ မီးမႃးၸိူင်ႉၼၼ်ၼႃႇ။ မိူဝ်ႈၵႆႈၶိုၼ်းဢႃႇၸၢၵ်ႈ တီႈၵႃလူင်ၼႆႉၼႃႇၵႃႈ ၵႃလူင်ၼႆႉ မီးမႃးၼႆႉ ဢဝ်ၶႃႈတပႄးၶႃႈ ဝႃႈၼႆ ၵႂႃႇပႅတ်ႉရႁၢၼ်းၶဝ်။ ပေႃးပႅတ်ႉရႁၢၼ်းၶဝ် ဝႃႈၼႆၵေႃႈ ၸဝ်ႈရႁၢၼ်းလူင်ၼၼ်ႉ မွၵ်ႉၵလိသုတ်ႉတ သုတ်ႉတ မႃးထႅဝ်ၼၼ်ႉ ၽႄႉလႄႈ ၽႄႉလႄႈ ဝႃႈၼႆ ၽႄႉလႄႈ ဝႃႈၼႆ ၸဝ်ႈပႃးလႄႈၵေႃႈ ၶဝ်ႈၽြႃးသမႃႇပတ်ႉ ၵဝ်ၶႃႈထိုင်ၼႃႇ ၵဝ်ၶႃႈၵေႃႈထိုင် မႂ်းၶဝ်ႈ မႂ်းၵေႃႈထိုင်ၼႆ ၵဝ်ၵေႃႈထိုင် မႂ်းၵေႃႈထိုင်ၼႆ ၶဝ်ႈၽြႃး ၶဝ်ႈတၢၼ်ႇၼႆလႄႈ ဢဝ်ၸၢမ်ႇႁႄႉၼၼ်ႉၼႃႇ ႁႄႉလႆႈ ၼႆၵေႃႈ ၼၵႃးၼၼ်ႉ ပေႃးၵႃႈလူင်ၼႆႉ ၽႅဝ်မႃးၼႆ ၸဝ်ႈသၢင်ႇသမ်ႇလဵဝ် တၢင်းပဵၼ်ရႁၢၼ်းတၢႆယဝ်ႉ ၸင်ႇၽၢၼ်ႇၶၢမ်ႈၼႂ်းၸိူင်ႉၼႆ ၵိၼ်လူင်ဢဝ်တၢင်းၶူးတေႃႇၵႂႃႇၶပ်ႉ ၽႄႉပႃးၼႆ ၵႃႈလူင်ၼႆႉ သလႃႇပူၼ်ႉတၢႆယဝ်ႉၼႆ ဝၢႆးၼႆႉမႃး ရႁၢၼ်းၶဝ်ၸဝ်ႈ ဢၼ်တႃႇတေႁဵတ်းပွႆးမိူင်းပၢတ်ႇတရိပုတ်ႈ ၶုၼ်ႁေႃၶမ်း သီႇရိထမ်ႇမ သေႃးၽႃႉႁႅၼ်းယူႇၼၼ်ႉ ၸင်ႇပၼ်တၢမ်ႇၸဝ်ႈသၢင်ႇၼၼ်ႉ ၸဝ်ႈၵဝ်ႇၶမ်းၼႆႉတႄႉ သူင်ႇၼႄမႃးယႃႉယဝ်ႉ ပွႆးႁဝ်းၼႆႉ သူင်ႇၼႄမႃးတူၵ်းဢႃႈ သူင်ႇၼႄမႃးယႃႉယဝ်ႉ ပေႃးသူင်ႇမႃးယႃႉမႃးၼႆ ၸဝ်ႈၵဝ်ႇတေလႆႈႁဵတ်း ရႁၢၼ်းလူင်ၼႆႉ ပၼ်တၢမ်ႇၸဝ်ႈသၢင်ႇမႃးၼႆ ဢေႃႈ ၶႃႈတပႄး ဢမ်ႇပဵၼ်လႆႈၶႃႈ တႃႇၶုၼ်သူင်ႇၼႆႉတႄႉ တၢမ်ႇၺၢမ်ႇၸႂ်ၶႃႈ ပေႃးၶုၼ်တေႁဵတ်းသူင်ႇၼႆႉတႄႉ ၶႃႈတပႄးၵေႃႈ ဢမ်ႇပဵၼ်လႆႈ ၵေႃႈၶႃႈတပႄးႁၼ်ယူႇ ၸဝ်ႈတၢင်းၵေႃႈ ၶႃႈတေပဵၼ်လႆႈ ၸဝ်ႈ ၼႂ်းၸဝ်ႈၵဝ်ႇႁၼ်ၵႃႈလႂ်ၼႆႉ မီးၸဝ်ႈပၵုၵွႆၶႃႈ မီးၼႂ်းသမုတ်ႉတရႃႇ တၢင်းၸၢၼ်းၼၼ်ႉ ပေႃးဝႃႈပၢင်းမၼ်းၸဝ်ႈ ငႃးမၼ်းၸဝ်ႈၼၼ်ႉ ၵေႃႈတေၶုတ်းတႄႉၼႆ။ ၵမ်းၼႆႉ တူဝ်ဢဝ်ၵႃႈၼႆႉၵႂႃႇၼႆႉ ၸင်ႇဝႃႈ ၸဝ်ႈရႁၢၼ်းသွင်ပႃး ဢၼ်မႃးၶိုၼ်ႈပၢင်ၵုမ်ၼၼ်ႉ ဢၼ်မႃးၶိုၼ်ႈပၢင်ၵုမ် သင်ႇၶႃႇၶဝ်ၸဝ်ႈ ပၼ်တၢင်ႇ ၸဝ်ႈပၢင်းၸဝ်ႈပၵုၼၼ်ႉယဝ်ႉ။ ရႁၢၼ်းတႃႇသွင်ပႃး ရႁၢၼ်းတႃႇၼၼ်ႉ ပၼ်တၢင်ႇၼၼ်ႉၼေႃႈ။ ၵၢၼ်ၵိတ်ႉၸသင်ႇၶႃႇၼႆႉၵေႃႈ လူၺ်ႈၼၼ် ၵွပ်ႈၼၼ်လႄႈ ႁဝ်းမုၼ်ၸဝ်ႈၵေႃႈၼႆႉၵေႃႈ ၵိတ်ႉၸၽူႈၽၢင်တြႃး ၶုၼ်ႁိင်း သင်ႇၶႃႇၸိဝေးၵၼ် ၵႃႈတီႈၵျွင်းသႃႇၸဝ်ႈ ၵေႇတုမလႃႇ တီႈၼႆႈ ၼႃႇယၵဢုၵ်ႉၵထႁဝ်းၼၼ်ႉ ပၢင်ၵုမ်ဢၸိဝေး တႃႇၼႃႇတၢင်းၶိုၼ်း ႁဝ်းမုၼ်ၸဝ်ႈလႆႈဝႆႉၵၢၼ်ၸႂ်ႉ တီႈၶုၼ်ႁိင်းလႆႈၵႂႃႇၼၼ်ႉ ၼေႃႈ။ ၼႆလႄႈ ဢၼ်ၼႆႉ ၶႂ်ႈလၢတ်ႈၼႄၵၼ်လႆႈၼႆႉ ဢၼ်ဝႃႈ ၼၵႃးၼၼ်ႉ ရႁၢၼ်းၶဝ်ၸင်ႇဝႃႈ ၸဝ်ႈၶဝ်ပဵၼ်ၸၢင်ႈႁဵတ်းၵူၼ်းၼႆလႄႈ ဢမ်ႇလႆႈႁဵတ်းရႁၢၼ်းလႆႈဝႃႈ ဢမ်ႇလႆႈႁဵတ်းရႁၢၼ်း ၽီၵေႃႈဢမ်ႇႁဵတ်းလႆႈ ၶၢင်ၵေႃႈဢမ်ႇႁဵတ်းလႆႈ ၼၵႃးၵႃႈလုၼ်ႇတူင်ႇၽၢၼ်ႇၶဝ် ပၼ်ႇသၢင်းႁဵတ်းမႃးၵေႃႈ ဢမ်ႇႁဵတ်းရႁၢၼ်းလႆႈ ၸဝ်ႈၶဝ်တေလႆႈၽၢတ်ႇၶိုၼ်းၼႆၶႃႈ။ ပေႃးႁႂ်ႈယဝ်ႉၼႆ တွင်းပၢၼ်ႇၸဝ်ႈၶဝ်ၶႃႈ ၶၢမ်ႇရႁၢၼ်းမႂ်ႇမႃးလႄႈ တူၵ်းၸိုဝ်ႈၶႃႈတပႄး ၶႃႈလႆႈၸူးပူၼ်ႉဝႃႈ တုၵ်ႉၶဢၢႆႈၵၢၼ် တူၵ်းၸိုဝ်ႈၶႃႈတပႄး ၵၢၼ်ၶႃႈၼႆႉ ရႁၢၼ်းတႃႇၶဝ်ၵေႃႈ ႁပ်ႉၶၢမ်ႇဢဝ်ၵႂၢမ်းၶေႃႈၼႆႉယူႇ ႁပ်ႉၶၢမ်ႇဢဝ်ၵႂၢမ်းၶေႃႈၼႆႉယူႇယဝ်ႉ ဝႃႈၼႆလႄႈ ၵမ်းၼႆႉ သမ်ႉပဵၼ်တႃႇလူၵူၼ်းၵူၼ်းၼၼ်ႉၼႃႇ ၼၼ်ႉယၢပ်ႇၵႃႈႁိုဝ်ၼိုင်ႈ မၼ်းဝႃႈ ၼၵႃးၵႃႈလုၼ်ႇတူင်ႇၽၢၼ်ႇၶဝ် ၽၢၼ်ႇၶႂၢမ်းႁူဝ်ၶၢင်ႈ ၸိူင်ႉႁိုဝ်ၼိုင်ႈၵေႃႈ ပဵၼ်ၼိုင်ႈၵွင်ပဵၼ်လႆႈ ပေႃးယရၼႃႇၸဵတ်းပဵၼ် ၼႆႉ ၸုမ်ႇၼႂ်းမိူင်းၶဝ်ၼၼ်ႉၼႃႇ ထူၼ်ႈၼႃႇၼႃႇယဝ်ႉဢႃႈ။ ၽူႈဢတိယံ ၵိင်ႇၵူႈတၢင်း ဢိတ်ႉထဝႃႇ ၵူႈလင်ဝႃႈ သၵ်ႉၵေႇတုဝႃႇ ယၢင်ႇရတၼမ် ဢၼ်ဝႃႈၼၼ်ႉၼႃႇၼေႃႈ။ ယရၼႃႇ မၼ်းၼႆႉ တီႈသုတ်းၼေႃႈ။